ဢေႃႈၶႃႈ မႂ်ႇသုင်ပီႈၼွင်ႉၶႃႈ တင်းၵမ်းၼႆႉၶႃႈၼေႃႈ။ မိူဝ်ႈၵႆႈ ၼႅတ်ႉမၼ်းလုတ်ႈၵႂႃႇပႅတ်ႈၼႆႉၶႃႈ၊ မၼ်းၵႆႉဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ ၸႂ်ႉဝၢႆႇၾၢႆႇၼႆႉၶႃႈၼေႃႈ၊ ဝၢႆႇၾၢႆႇမၼ်းတူၵ်းၵႂႃႇၼႆႉၶႃႈၼေႃႈ မိူဝ်ႈၵႆႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဢၢၼ်ႇမႂ်ႇၶိုၼ်းၶႃႈၼေႃႈ။ ဢၼ်မိူဝ်ႈၵႆႈၵေႃႈ ဢၢၼ်ႇယဝ်ႉၵႂႃႇယဝ်ႉၼႆႉၶႃႈၼေႃႈ။ ၵမ်းၼႆႉၶႃႈ တေဢဝ်ဝႆႉဢိတ်းၼႆႉၶႃႈၼေႃႈ၊ တေဢမ်ႇဢဝ်ထိူင်းၶႃႈၼေႃႈ၊ တေဢဝ်ဝႆႉဢိတ်းၼႆႉၶႃႈ။ မိူဝ်ႈၵႆႈၵေႃႈ ၶႃႈဢၢၼ်ႇၼႄလၢႆးၸိုဝ်ႈ ဢၼ်တီႈတေမီးသုၼ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆႉၶႃႈၼေႃႈ၊ တီႈလုမ်းၽွင်းတၢင်ဝဵင်းၵဵင်းမႂ်ႇၶဝ် ပိုၼ်ၽၢဝ်ႇဝႆႉၼႆႉၶႃႈၼေႃႈ။ မိူဝ်ႈၵႆႈၵေႃႈ ၼႅတ်ႉမၼ်းတူၵ်းၵႂႃႇပႅတ်ႈၼႆႉၶႃႈ။ ၵမ်းၼႆႉ ၶႃႈမႃးလဵပ်ႈႁဵၼ်းထွမ်ႇတူၺ်းၶိုၼ်း ၸွမ်းၵၼ်ထႅင်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေၵႂႃႇဝႆးဢိတ်းၼႆႉၶႃႈၼေႃႈ။ ပေႃးဝႃႈၶႃႈဢမ်ႇဢၢၼ်ႇပႃးတီႈယူႇၼၼ်ႉ ၼၼ်ႉၶဝ်တႅမ်ႈဝႆႉၽႃႇဢင်းၵိတ်ႉၶႃႈၼေႃႈ။ ဢၼ်ၼႆႉ လၢတ်ႈပၼ်ပီႈၼွင်ႉၶႃႈဢိတ်းၼႆႉၶႃႈ။ ၵွပ်ႈပိူဝ်ႈဝႃႈ မီးၼမ်ၶႃႈၼေႃႈ၊ လၢႆးၸိုဝ်ႈၵေႃႈ မီးၼမ်ဝႆႉယူႇၼႆႉၶႃႈၼေႃႈ။ ၼၢင်းဢေးဢဵင်ႇၼႆႉၶႃႈၼေႃႈ၊ ၼၢင်းဢေးဢဵင်ႇ၊ လုင်းသၢင်ၵေႃး ၵဵင်းမႂ်ႇၼႆႉၶႃႈ၊ ၸၢႆးဢွင်ႇၽီႇ၊ လုင်းထုၼ်းဢွင်ႇ လမ်းပုၼ်း၊ ၸၢႆးၶမ်းၼူ လုင်းၶွင်ၵျႃႇ လမ်းပုၼ်းၼႆႉၶႃႈ၊ ၸၢႆးမၢတ်ႈ လုင်းမူင်ႇ လမ်းပုၼ်း၊ ၸၢႆးလူႇ လုင်းၵူးၼႆႉၶႃႈၼႃႇ လမ်းပုၼ်း၊ ၼၢင်းဝိၼ်းသႃႇ လုင်းလွၼ်း လမ်းပုၼ်းၼႆႉၶႃႈၼေႃႈ၊ ၸၢႆးၶီႇမိင်ႇတႃႉ လုင်းတႃႇ လမ်းပုၼ်းၼႆႉၶႃႈ။ ဢၼ်တီႈၶႃႈဝႃႈ လုင်းလုင်းၼၼ်ႉ ပဵၼ်ၸိုဝ်ႈပေႃႈၼႆႉၶႃႈၼေႃႈ။ ပိူၼ်ႈတေတႅမ်ႈဝႆႉၸိုဝ်ႈပေႃႈ ယဝ်ႉၵေႃႈ တီႈယူႇၶႃႈၼေႃႈ၊ ၸိုဝ်ႈႁဝ်း ၸိုဝ်ႈပေႃႈ တီႈယူႇၼႆႉၶႃႈ၊ တေတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ၸၢႆးဝိၼ်းမွင်ႇ ၸၢႆးဝိၼ်းမွင်ႇ ၸိုဝ်ႈပေႃႈ ဢူးၸၼ်ႇၼီႇ ပဵၼ်ဢူးၸၼ်ႇၼီႇပၺ်ႇၺႃႇၼႆႉၶႃႈၼေႃႈ၊ လမ်းပုၼ်း။ ၼၢင်းၼူၼ်းမူဝ်း ၼၢင်းၼူၼ်းမူဝ်းၶႃႈၼေႃႈ၊ ၼၢင်းၼူၼ်းမူဝ်း ၸိုဝ်ႈပေႃႈလုင်းၸၢမ်ႇ၊ ၸၢႆးပိင်ႇၺႃႇ ၸိုဝ်ႈပေႃႈလုင်းမိူင်းသႅင်ၼႆႉၶႃႈၼေႃႈ၊ လမ်းပုၼ်းၶႃႈ။ ၸၢႆးသႅင်သႅင်ၼႆႉၶႃႈၼေႃႈ၊ ၸၢႆးသႅင်သႅင် ၸိုဝ်ႈပေႃႈၸၢႆးထုၼ်း ႁွင်ႉလုင်းမူးၼႃႇလိင်ႇၼႆႉၶႃႈ။ မွင်ႇတၢၼ်းလႃႉ ၸိုဝ်ႈပေႃႈသၢၼ်းထုၼ်း ႁၢင်လူင်ၼႆႉၶႃႈၼေႃႈ။ ၼၢင်းၶမ်းၼူႉ ၸိုဝ်ႈပေႃႈမေႇထႃႇ လုင်းမေႇထႃႇ သၼ်ၵမ်ႇပႅင်းၼႆႉၶႃႈၼေႃႈ၊ သၼ်ၵမ်ႇပႅင်း ၵဵင်းမႂ်ႇၶႃႈ။ မႃႉဢီႇသဵၼ်ႇၼႆႉၶႃႈ၊ ၸိုဝ်ႈပေႃႈဢၢႆႈၽူင်းၼႆႉၶႃႈ၊ ယူႇမႄႈလိမ်းၶႃႈ ၵဵင်းမႂ်ႇ။ ၼၢင်းမျႃႉ လုင်းၸိင်ႇၼႆႉၶႃႈၼေႃႈ၊ မႃႉၼၢင်းၵျႃႇယုင်ႇ ဢူးဢၢႆႈၵျေႃႇၼႆႉ ဢူးဢၢႆႈၶွင်းၼႆႉၶႃႈၼေႃႈ၊ ဢူးဢၢႆႈၶွင်းၼႆႉၶႃႈ၊ ဢူးဢၢႆႈၶွင်း ၵဵင်းမႂ်ႇၶႃႈၼေႃႈ။ လုင်းယုၼ်ႉၼႆႉၶႃႈ ႁွင်ႉပီႈၸၼ်ႇတႃႉၼႆႉၶႃႈ၊ လုင်းၸိုင်ႇ လုင်းၸၢႆးၼႆႉၶႃႈၼေႃႈ၊ လုင်းၸၢႆးၶႃႈ၊ ၸိုဝ်ႈပေႃႈလုင်းၸၢႆး ၵဵင်းမႂ်ႇ။ ၸၢႆးဢေႃးၸေႇယႃႉ ၸိုဝ်ႈပေႃႈလုင်းဢုတမ ယူႇႁၢင်လူင်ၼႆႉၶႃႈၼေႃႈ၊ ႁၢင်လူင် ၵဵင်းမႂ်ႇၼႆႉၶႃႈ။ သင်ၸိူဝ်ႉဝႃႈ ဢမ်ႇလႆႈယိၼ်းသဵင်ၵေႃႈ ပီႈၼွင်ႉၶႃႈ လၢတ်ႈမႃးလႆႈၶႃႈၼေႃႈ။ ၼၢင်းမူၺ်းၼႆႉၶႃႈၼေႃႈ၊ ၼၢင်းမူၺ်း ၸိုဝ်ႈပေႃႈလုင်းၵေႃးဝၼ်းၼႆႉၶႃႈ။ ဢၢႆႈလႃႉဢွင်ႇ ၸိုဝ်ႈပေႃႈလုင်းဝီႉ၊ ၸၢႆးလဵၵ်ႉ လုင်းဢႃႇၸေႇ လုင်းဢႃႇရိယႃႉၼႆႉၶႃႈၼေႃႈ၊ လုင်းဢႃႇရိယႃႉၼႆႉၶႃႈ။ ၸၢႆးယွၼ်း ၸိုဝ်ႈပေႃႈလုင်းၶမ်း၊ ၸၢႆးဢွင်ႇၸိင်ႇ ၸိုဝ်ႈပေႃႈလုင်းလႃႉၽီႇ ယူႇ ပၢင်ႁူင်ႉၼႆႉ ပၢင်ႁူင်ႉၼႆႉၶႃႈ၊ ပၢင်ႁူင်ႉ ၵဵင်းမႂ်ႇၼႆႉၶႃႈယဝ်ႉၼေႃႈ။ ၶႃႈဢမ်ႇယၢမ်ႈယိၼ်းၶႃႈၼႃႇ ၼႆႉၶႃႈၼႃႇ။ ၸၢႆးၵေႃးသလႃႉ လုင်းပၼ်ႇတိတႃႉၼႆႉၶႃႈၼေႃႈ။ မွင်ႇဢွင်ႇၸၢႆးၼႆႉၶႃႈ၊ ဢူးၸၢႆးၵူမ်း ႁၢင်လူင်ၼႆႉၶႃႈၼေႃႈ၊ ၼၢင်းလႃႉယဵၼ် လုင်းသၢၼ်းဢွင်ႇ ႁၢင်လူင်၊ ဢၢႆႈပီး လုင်းၵေႃးလိင်ႇ ဢၼ်ၼႆႉၵေႃႈ ယူႇၵဵင်းမႂ်ႇမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ မႃႉဢေးထူၺ်း ဢူးပႃႉ ဢူးၶိၼ်ႇပႃႉ သၼ်သၢႆး ၵဵင်းမႂ်ႇ၊ ၼၢင်းႁွမ်ၶိူဝ်း ၸိုဝ်ႈပေႃႈၸၢႆးဢွင်ႇလႃႉၼႆႉၶႃႈ၊ ၸၢႆးထုၼ်းသႅင် ၸိုဝ်ႈပေႃႈၸၢႆးမိၼ်ႉၼႆႉၶႃႈၼေႃႈ၊ ၸၢႆးမိၼ်ႉ ၸိုဝ်ႈပေႃႈၸၢႆးမိၼ်ႉၼႆႉၶႃႈ။ ၸိုဝ်ႈပေႃႈၸၢႆးမိၼ်ႉ ယဝ်ႉၵေႃႈ ပီႈယိင်း ၸိုဝ်ႈပေႃႈလုင်းတေႃး ယူႇသၼ်ၵမ်ႇပႅင်းၼႆႉၶႃႈၼေႃႈ၊ သၼ်ၵမ်ႇပႅင်း ၵဵင်းမႂ်ႇၼေႃႈ။ ၸၢႆးၸၢမ်ႇလႃႉ ၸိုဝ်ႈပေႃႈလုင်းဢၢႆႈၵျေႃႇ မႄႈၸူဝ်ႉ ၼၢင်းၶိၼ်ႇထူၺ်း ၸိုဝ်ႈပေႃႈသႅင် လုင်းသႅင်ႁိူင်းလွတ်ႈၼႆႉၶႃႈၼေႃႈ၊ သၼ်သၢႆးၶႃႈ။ ယဝ်ႉၵေႃႈ မႃးထႅင်ႈ မွင်ႇဢွင်ႇမွင်ႇ လုင်းပူးၵေႃး သၼ်သၢႆး ၵဵင်းမႆႇ ၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈပီႈၼွင်ႉတႆးၶႃႈယဝ်ႉၼေႃႈ။ ယဝ်ႉၵေႃႈ မႃးထႅင်ႈ ဢူး ၸၢႆးသၢၼ်းၵျေႃႇ ၼႆၶႃႈၼေႃႈ။ လုင်းသၢၼ်းၵျေႃႇ ၸိုဝ်ႈပေႃႈဢၢႆႈယီႇ ၼႆၶႃႈ။ ဢၼ်ၼႆႉဝႃႈ ၽယွင်းၶႆႇယႂ်ႇ ၼႆၶႃႈၼေႃႈ။ ၸႄႈတွၼ်ႈၽယွင်း ၼႆၶႃႈၼႆႉ ၵဵင်းမႆႇၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈပီႈၼွင်ႉတႆးၶႃႈၼေႃႈ။ ၸိုဝ်ႈပႅၵ်ႇပႅၵ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ၸၢႆးဢွင်ႇ ၸိုဝ်ႈပေႃႈလုင်းသၢင်လူႇ မိူင်းမႄႈၽႅၵ်ႇ ၼႆၶႃႈၼေႃႈ၊ ယူႇမႄႈၽႅၵ်ႇ ၼႆၶႃႈ။ ၼၢင်းလူႇ ၸိုဝ်ႈပေႃႈလုင်းသူႉ ၸၢႆးၺႃႇၼွင်ႉ ၸၢႆးၺႃႇၼေႃႇ ၼႆၶႃႈၼေႃႈ၊ ၸၢႆးၺႃႇၼေႃႇ ၸိုဝ်ႈပေႃႈလုင်းၽၢၼ် ၼႆၶႃႈ။ ၸၢႆးမွင်ႇၵေႃး ၸိုဝ်ႈပေႃႈလုင်းၸၢင်ႇၵွင်း ၵဵင်းမႆႇ မွင်ႇလိၼ်း ၸိူဝ်းၼႆႉပဵၼ်မၢၼ်ႈၶႃႈယူႇၼေႃႈ။ ဢူးလၢႆးၸိၼ်ႇ ၼႆၶႃႈၼေႃႈ။ ပၢင်ႁူဝ်ႉ ၼႆၶႃႈ။ ယဝ်ႉၵေႃႈ ၸၢႆးဢွင်ႇၵျေႃႇ ၸိုဝ်ႈပေႃႈၸၢႆးၽေႃးၵႃႉ ယူႇၵဵင်းမႆႇမိူၼ်ၵၼ်ၶႃႈၼေႃႈ။ ၵႂႃႇဝႆးဝႆးၶႃႈၼေႃႈ။ ဢၢႆႈပီး ၼႆၶႃႈၼေႃႈ၊ ၸၢႆးဢၢႆႈပီး ၸိုဝ်ႈပေႃႈလုင်းလႃႉၵျေႃႇ ႁၢင်လူင် ၼႆၶႃႈ။ ၼၢင်းမွၼ်း ၼႆၶႃႈၼေႃႈ။ ဢၢႆႈငူၺ်ႇ ၼႆၶႃႈ၊ လုင်းဢၢႆႈငူၺ်ႇ လမ်းပုၼ်း။ ၼၢင်းမွၼ်းလီ ၸိုဝ်ႈပေႃႈၸၢႆးလွတ်ႈ လမ်းပုၼ်း။ ၼၢင်းၸိင်ႇယီႇ ၸိုဝ်ႈပေႃႈၶိင်းၼႃႇလိင်ႇ ၼႆၶႃႈၼေႃႈ၊ လုင်းၼႃႇလိင်ႇၶႃႈၼေႃႈ လမ်းပုၼ်း။ ၼၢင်းသႅင်ၽူၺ်း ၸိုဝ်ႈပေႃႈလုင်းလမ် လမ်းပုၼ်း။ ၼၢင်းၽွင်ၼူၼ်း ၸိုဝ်ႈပေႃႈလုင်းၶျၢမ်းသႃႇ ၼႆၶႃႈယဝ်ႉၼေႃႈ၊ လုင်းၸၢင်းသႃႇၶႃႈယဝ်ႉၼေႃႈ၊ ပေႃးၸၢင်းသမ်ႉ ၼႅပ်ႇမီးၶႃႈယဝ်ႉၼေႃႈ၊ ၽၢႆႇမၢၼ်ႈၶႃႈၼေႃႈ။ လုင်းၸၢင်းသႃႇ လမ်းပုၼ်း၊ ၸၢႆးၸၼ်တႃႇ လုင်းပၼ်ႇတႃႉ လမ်းပုၼ်း၊ ၸၢႆးၸိင်ႇထွၼ်း လုင်းၼၼ်ႇတႃႉ လမ်းပုၼ်း၊ ၸၢႆးႁႃႉ လုင်းဢႃႇ ႁူႉၶႃႈၼေႃႈ၊ တႅမ်ႈဝႆႉဝႃႈ ဢေႃးၸေႇယႃႉ ၼႆၶႃႈၼေႃႈ၊ ဢေႃးၸေႇယႃႉ ၸိုဝ်ႈပေႃႈလုင်းပၼ်ႇတႃႉ လမ်းပုၼ်း၊ ၸၢႆးၸေႃးတိၵႃႉ ၸိုဝ်ႈပေႃႈ ၸၢၼ်းဢိင်ႇတႃႇ ၼႆၶႃႈၼေႃႈ၊ လုင်းၸၢၼ်းဢိင်ႇတႃႇ လမ်းပုၼ်း၊ ၸၢႆးမီႇထီးယႃႉ ၸိုဝ်ႈပေႃႈလုင်းသႅင် လမ်းပုၼ်း ၼႆၶႃႈ။ ယဝ်ႉၵေႃႈ ဢၢႆႈၼွႆႉ ၼႆၶႃႈၼေႃႈ၊ ၸၢႆးဢၢႆႈၼွႆႉ ၶႃႈၼေႃႈ၊ လုင်းသႅင် ၼႆၶႃႈၼေႃႈ၊ လုင်းသႅင် ၸၢႆးဢၢႆႈၼွႆႉ ၸိုဝ်ႈပေႃႈလုင်းသႅင် လမ်းပုၼ်း ၶႃႈၼေႃႈ။ ၸၢႆးဝႃႇလေႃးၵႃႉ ၸိုဝ်ႈပေႃႈလုင်းသၢင်ႇသူႉ လမ်းပုၼ်း၊ ဢၢႆႈမၢတ်ႈ ၸိုဝ်ႈပေႃႈလုင်းသူႉၸိင်ႇတႃႇ ၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးၺႃႇၼိင်ႇ ၸိုဝ်ႈပေႃႈလုင်းၵေႃးလိင်ႇ ၼႆၶႃႈ။ ၼၢင်းလိၼ်း ၸိုဝ်ႈပေႃႈလုင်းၸိင်ႇ ၼႆႉတႅမ်ႈဝႆႉၽၢႆႇဢင်းၵိတ်ႉမူတ်းၶႃႈၼေႃႈ။ ၸၢႆးယူင်း ၸိုဝ်ႈပေႃႈလုင်းဢေႃး၊ ၼၢင်းၸူၼ်း လုင်းသွင် ၼႆၶႃႈယဝ်ႉၼေႃႈ။ ၸၢႆးဢူး လုင်းသူႉ၊ ၸၢႆးသူၺ်ႇထုၼ်း လုင်းၺူဝ်ႇ၊ ၸၢႆးလိင်ႇ လုင်းသၢၼ်ဝီႉ၊ ၸၢႆးသေႃးလိင်ႇ လုင်းပူႇၼၼ်ႇတႃႇ ၼႆၶႃႈၼေႃႈ။ လုင်းတႃႉ ၸိုဝ်ႈပေႃႈလုင်းလူး ၼႆၶႃႈ။ ၸၢႆးၵျေႃႇဝိၼ်းမိၼ်ႉ ၸိုဝ်ႈပေႃႈဢေးၸႃႇမိၼ်ႉ ၼႆၶႃႈၼေႃႈ၊ လုင်းဢေးၸႃႇမိၼ်ႉၶႃႈ။ ၸၢႆးဝီး ၸိုဝ်ႈပေႃႈလုင်းဝီး၊ ၼၢင်းၶမ်းပူႇ ၸိုဝ်ႈပေႃႈလုင်းဢၢႆႈထွၼ်း၊ ၸၢႆးတူႉၵီႉ ၸိုဝ်ႈပေႃႈၸၢႆးဢူင်းၶိၼ်ႇ ၼႆၶႃႈၼေႃႈ။ ၼၢင်းမျႃႉလူႇ ၸိုဝ်ႈပေႃႈလုင်းလူး၊ ၼၢင်းမိၼ်ႉၸူဝ်း ၸိုဝ်ႈပေႃႈဢူးဢေးၸႃႇမိၼ်ႉ ၼႆၶႃႈ။ ၼၢင်းၸိင်ႇဢူႉ ၸိုဝ်ႈပေႃႈလုင်းပၼ်ႇတိ ၵဵင်းမႆႇၶႃႈၼေႃႈ။ မႃႉဢေးဢူင်း မႃႉဢေးဢူင်း ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းသၢင်ဢူင်း ၵဵင်းမႆႇ။ ၸၢႆးမိၼ်ႉ ၸိုဝ်ႈပေႃႈလုင်းၶမ်းဢွင်ႇ ယူႇတမ်းပူၼ်းသုထဵပ်ႈ ၼႆၶႃႈၼေႃႈ၊ ယူႇသုထဵပ်ႈၶႃႈ ၵဵင်းမႆႇ။ မႃႉဢေးမွၼ်းဢဵင်ႇ ၸိုဝ်ႈပေႃႈလုင်းထုၼ်းဢွင်ႇ ယူႇသုထဵပ်ႈၶႃႈၼေႃႈ၊ တမ်းပူၼ်းသုထဵပ်ႈမိူၼ်ၵၼ်ၶႃႈ ၵဵင်းမႆႇ။ ၼၢင်းထူၺ်းၺုၼ်ႉ ၸိုဝ်ႈပေႃႈၶုၼ်ၺုၼ်ႉ ၼႆၶႃႈ။ ၼၼ်ႉတႄႉ ပဵၼ်ပီႈၼွင်ႉပဢူဝ်းၶႃႈယူႇၼေႃႈ။ ဢၼ်ၼၼ်ႉတႄႉၵေႃႈ တႅမ်ႈဝႆႉၽၢႆႇဢင်းၵိတ်ႉၶႃႈၼႃႈ၊ ၵဵင်းမႆႇမိူၼ်ၵၼ်ၶႃႈ။ ၶုၼ်တၢၼ်းဢူး ၼႆၶႃႈၼေႃႈ၊ ၶုၼ်တၢၼ်းဢူးၵေႃႈ တေပဵၼ် ပေႃးဝႃႈၶုၼ်ၼႆႉ တေပဵၼ်ပီႈၼွင်ႉပဢူဝ်းၶႃႈယူႇၼေႃႈ။ ၶုၼ်တၢၼ်းဢူး လုင်းမွင်ႇၸိင်ႇၼေႃႈ၊ ၼေႃႇတူႇ ဢၼ်ၼႆႉတေပဵၼ်ပီႈၼွင်ႉပဢူဝ်းၶဝ်ၼႆႉၼေႃႈ၊ ၼေႃႇတူႇၸႃႇဢွင်ႇ ၸႃႉၵႃႈၸိူဝ်းၼႆႉၶႃႈၼႃႇ၊ ဢူးဢၢႆႈပူဝ်ႇ ၸႃႉၵႃႈၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ၸိုဝ်ႈပေႃႈၵေႃႈ ဢွင်ႇမိၼ်း၊ ဢူးဢၢႆႈပူဝ်ႇ ၶုၼ်လူႇ ၼႆၶႃႈၼႃႇၼေႃႈ၊ မႄႈၼွႆႉဢူး ၼႆၶႃႈၼႃႇၼေႃႈ၊ လုင်းပႃၶမ်း ၼႆၶႃႈ။ ၵမ်းၼႆႉ ၸၢႆးဢွင်ႇ ၸၢႆးဢၢႆႈဢွင်ႇ လုင်းၵေႇလႃႇ ၼႆၶႃႈၼေႃႈ၊ မႃႉသူၺ်ၸီႇ လုင်းသွႆသၢမ် လုင်းသွႆသၢမ် ၵဵင်းမႆႇ၊ ၼၢင်းထူၺ်း လုင်းၼၼ်ႇတိယႃႉ ၵဵင်းမႆႇ၊ ၸၢႆး လုင်းဢၢႆႈလိင်ႇ ၼႆၶႃႈၼေႃႈ၊ ၸိုဝ်ႈပေႃႈသၢင်ႇပၢၼ်း ၵဵင်းမႆႇ၊ ၸၢႆးထီးဢွင်ႇ ၸိုဝ်ႈပေႃႈမွင်လႃႉ လုင်းမွင်လႃႉ ၵဵင်းမႆႇ၊ ၸၢႆးလွတ်ႈ ၸိုဝ်ႈပေႃႈၸၢႆးၺုၼ်ႉ ၵဵင်းမႆႇ၊ ၼၢင်းၶမ်းၽွင် ၸိုဝ်ႈပေႃႈလုင်းၸၢင်းၸေႃးတိၵ ၸေႃးတိၵ ၵဵင်းမႆႇ ၼႆၶႃႈၼေႃႈ။ ၼၢင်း ဢၼ်ၼႆႉပဵၼ်ဝႃႈၼၢင်း တႄႇမႆႈမႃႉ ပေႃးမႃႉၼႆႉပဵၼ်မၢၼ်ႈၼႆၶႃႈယူႇၼေႃႈ၊ မႃႉၵေႃႇသၢၼ်ႇ ၼႆၶႃႈၼေႃႈ၊ ဢူးဢၢႆႈသၢၼ်ႇ ၼႆၶႃႈ။ ဢၼ်ၼႆႉပဵၼ်ပီႈၼွင်ႉ ယၢင်ႇလဵဝ်ၵေႃႈ ၶႃႈဢမ်ႇႁူႉမိူၼ်ၵၼ်ၶႃႈၼေႃႈ။ မႃႉဢေးၺုၼ်ႉ ၼႆၶႃႈၼေႃႈ၊ ဢူးမူးလိင်ႇ ၼႆၶႃႈ၊ ၵဵင်းမႆႇၶႃႈ။ ဢၢႆႈပႃႉ ၼႆၶႃႈၼေႃႈ၊ ၸၢႆးဢၢႆႈပႃႉၶႃႈယူႇၼေႃႈ။ လုင်းၸၢင်းၸၢႆး ၵဵင်းမႆႇ၊ ၼၢင်းထူၺ်းၸီႇ လုင်းမူးၵျႃႇ ၵဵင်းမႆႇ၊ မႃႉဢေးလႃႉ ၼႆၶႃႈၼေႃႈ၊ ဢူးၸၢႆးဢၢႆႈၸၢၼ်ႇ ၵဵင်းမႆႇ၊ ၸၢႆးသၢင်ႇထုၼ်း လုင်းပူႇလႄႇဢွင်ႇ ၼႆၶႃႈယဝ်ႉၼႆ။ ဢၼ်တႅမ်ႈဝႆႉၸိူင်ႉၼႆၶႃႈၼေႃႈ၊ ပေႃးဝႃႈလၢတ်ႈၽိတ်းၵေႃႈ ၶႂၢင်းမၼ်းၶႃႈၼေႃႈ၊ ၵဵင်းမႆႇၶႃႈ။ ၼႃႇ ၸၢႆးၸူဝ်းမွင်ႇဢွင်ႇ လုင်းၸၢမ်ႇမွင်ႇ ၵဵင်းမႆႇ၊ ၼၢင်းၸၢမ်ႇလူႇ လုင်းလိူင်းယွတ်ႈ လုင်းလိူင်းယွတ်ႈၶႃႈယဝ်ႉၼေႃႈ၊ ၵဵင်းမႆႇ၊ ၸၢႆးသၢၼ်ႇလူႇ လုင်းမွင်ႇ ၵဵင်းမႆႇ၊ ၵျေႃႇမဵဝ်းထုၼ်း လဵမ်ႈၽၢၼ်ႇ လဵမ်ႈၽၢၼ်ႇ ၼႆၶႃႈယဝ်ႉ၊ ၵဵင်းမႆႇ ၼႆၶႃႈၼေႃႈ။ ၸၢႆးၼုမွင်ႇ လုင်းသၢင်ႇထူၼ်း ၵဵင်းမႆႇ၊ ၼၢင်းလမ် လုင်းသေႃးယႃႉ ၵဵင်းမႆႇ၊ ၸၢႆးထုၼ်း လုင်းမၢၼ်ႇႁဵင်း ၵဵင်းမႆႇ ၼႆၶႃႈၼေႃႈ၊ လုင်းမၢၼ်ႇႁဵင်းၶႃႈ ၵဵင်းမႆႇ ၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈ ၼၢင်းမူဝ်း လုင်းၸိၵ်ႉတႃႉ ၵဵင်းမႆႇ၊ တေႃႇၼၢင်းၵိၼ်ႇ ၼႆၶႃႈၼေႃႈ၊ ၼၢင်း ပႃႈၼွၼ်း ပႃႈၼၢင်းၵိၼ်ႇ လုင်းႁူဝ်လွႆသၢၼ်း ၵဵင်းမႆႇ၊ ၸၢႆးပွင်း လုင်းဢိင်တႃႉ ၵဵင်းမႆႇ၊ ၸၢႆးဝိၸိၵ်ႉ ၸၢႆးဝိၸိင်ႇတႃႇ လုင်းဢွင်ႇလိၼ်း ၵဵင်းမႆႇ ၼႆၶႃႈၼေႃႈ၊ ၼၢင်းယိင်း လုင်းမေႇထႃႇ ၵဵင်းမႆႇ၊ ၸၢႆးယွတ်ႈ လုင်း ၸၢႆးၼၼ်ႇတိ ၼႆၶႃႈၼေႃႈ၊ ၸိုဝ်ႈပေႃႈ ၸၢႆးၼၼ်ႇတိ ၵဵင်းမႆႇ၊ ၼၢင်းၸၢမ်ႇ ၸိုဝ်ႈပေႃႈ လုင်းၵျၢၼ်ႇ ၵဵင်းမႆႇ၊ ၸၢႆးဝီး ၸိုဝ်ႈပေႃႈ ၸၢႆးလၢဝ်ၶမ်း ၵဵင်းမႆႇ၊ ၸၢႆးၵေႃးသၼ်လႃႉ လုင်းၸၢႆးဢွင်ႇ ၼႆၶႃႈၼေႃႈ၊ လမ်းပုၼ်း ၼႆၶႃႈ၊ လမ်းပုၼ်း၊ ၸၢႆးၸၼ်ႇတိ ၼႆၶႃႈၼေႃႈ၊ ၸၢႆးၸၼ်ႇတိ လုင်းဢွင်ႇ ၵဵင်းမႆႇ ၼႆၶႃႈၼေႃႈ၊ ၼၢင်းၺႃႇ ၼၢင်းၺႃႉ ၼႆၶႃႈ ယူႇၼႆႉ တႅမ်ႈဝႆႉ ၼၢင်းၺႃႉ ၼႆၶႃႈၼေႃႈ၊ ၼၢင်းၺႃႉ ၸၢႆးၼၼ်ႇတေႃး ၵဵင်းမႆႇ၊ ၸၢႆးမွၼ်းလူႇ လုင်းသၢင်ႇဢွင်ႇ ၵဵင်းမႆႇ၊ ၸၢႆးၸေႇယႃႉ လုင်းမၢၼ်ႇ ၼႆၶႃႈၼေႃႈ၊ လုင်းမၢၼ်ႇ ၵဵင်းမႆႇ ၼႆၶႃႈၼေႃႈ။ လုင်းမၢၼ်ႇ ၵဵင်းမႆႇ၊ ၸၢႆးၼေႃႇၶမ်း လုင်းဢေႃးတႃႉ ၵဵင်းမႆႇ၊ ၸၢႆးႁွင်ႉ ၸၢႆးၶမ်းၵွၼ်ႇ လုင်းသၢၼ်းမူး ၼႆၶႃႈၼေႃႈ ၵဵင်းမႆႇ၊ ၸၢႆးဢွင်ႇမိၼ်ႉ လုင်းတေႃးၼႃႉ ၵဵင်းမႆႇ ၼႆၶႃႈ။ ယဝ်ႉၵေႃႈ မႃးထႅင်ႈ မွင်ႇပႃႇၵိတ်ႉ ၼႆၶႃႈၼေႃႈ၊ ဢၼ်ၼၼ်ႉတႄႉ တႅမ်ႈဝႆႉၽၢႆႇမၢၼ်ႈၶႃႈၼေႃႈ၊ မွင်ႇပႃႇၸၢၼ်ႇ ၼႆၶႃႈၼေႃႈ၊ ဢူးပူႇလႃႇလီႇယီႇ ၵဵင်းမႆႇ ၼႆၶႃႈၼေႃႈ၊ မႃႉၸီႇၸီႇလႆႇ ဢူးတၢၼ်းလႆႇ ၸႃႉၵႃႈၸႂ်ႈ ပဵၼ်ၸိုဝ်ႈမၢၼ်ႈၶႃႈၼေႃႈ၊ ၸႃႉၵႃႈၸႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးဢွင်ႇမိၼ်ႉ လုင်းတေႃးၼႃႉ ၵဵင်းမႆႇ ၼႆၶႃႈ။ မႃႉၶိၼ်ႇၼိၼ်း ၼိၼ်းဝူၺ်ႇ ၼႆၶႃႈ ၸႃႉၵႃႈၸႂ်ႈၼႆၶႃႈၼေႃႈ၊ ဢူးတၢၼ်းလႆႇ ၵဵင်းမႆႇ၊ ၼၢင်းသူၺ်ႇၸိင်ႇ ၸၢႆးၵူမ်း ၼႆၶႃႈၼေႃႈ ၸိုဝ်ႈပေႃႈၶႃႈ။ ၵဵင်းမႂ်ႇ ဢူးၸၢႆးထုၼ်း ၼႆၶႃႈၼေႃႈ လုင်းၸၢႆးထုၼ်း လုင်းၸၢႆးထုၼ်း လုင်းသၢင်ႇဢွင်ႇ ၵဵင်းမႂ်ႇ လုင်းမူးလိင်ႇတႃႉ လုင်းထွၼ်း ၵဵင်းမႂ်ႇ ၼၢင်းၼမ်ႉၶမ်း ၼၢင်းၼွင်ႉၶမ်း ၼႆၶႃႈၼေႃႈ ၼၢင်းၼမ်ႉၶမ်း ၼႆၶႃႈၼေႃႈ ၸိုဝ်ႈပေႃႈ ဢၢႆႈသၢမ် ၼႆၶႃႈ ၵဵင်းမႂ်ႇ ယဝ်ႉၵေႃႈ မႃးထႅင်ႈ သၢင်ႇပႃႉ ၼႆၶႃႈၼေႃႈ ဢူးသၢင်ႇပႃႉ ၼႆၶႃႈ လုင်းသၢင်ႇပႃႉ ၸိုဝ်ႈပေႃႈ လုင်းသၢၼ်းဢူင်ႇ ၼႆၶႃႈၼေႃႈ လုင်းသၢင်ႇဢူင်း ၶႃႈၼေႃႈ ၸႂ်ႈ လုင်းသၢင်ႇဢူင်း ၼႆၶႃႈ ၵဵင်းမႂ်ႇ ၸၢႆးသၢင်ႇပုၼ်ႉ လုင်းသၢင်ႇမွၼ်း ၵဵင်းမႂ်ႇ ၼၢင်းလွင် ၼႆၶႃႈၼေႃႈ ၼၢင်းလွင် ၼႆၶႃႈၼေႃႈ လုင်းသွမ်း ၼႆၶႃႈ မႃးထႅင်ႈ ၸၢႆးလႃႉ လုင်းသႃႇ သၼ်ၵမ်ႇပႅင်း ၼႆၶႃႈၼေႃႈ ၸၢႆးဢွင်ႇဝိၼ်း လုင်းဢၢႆႈငူႉ ၼႆၶႃႈ ၵဵင်းမႂ်ႇ ၸၢႆးထုၼ်းလူႇ လုင်းပုင်ႇၺႃႉ ၵဵင်းမႂ်ႇ ၼၢင်းၶမ်းဢွင်ႇ လုင်းသူၺ်ႇ ၵဵင်းမႂ်ႇ ၼၢင်းဢေးဢိမ်ႇ ၼႆၶႃႈ ၸိုဝ်ႈပေႃႈ ပူႇလွႆလူႇ ၼႆၶႃႈၼေႃႈ ႁၢင်ႇ ပၢင်ႁူင်ႉ ၼႆၶႃႈ ပၢင်ႁူင်ႉ ၼႆၶႃႈ ပၢင်ႁူင်ႉ ၼႆၶႃႈၼေႃႈ ၵဵင်းမႂ်ႇ ၼၢင်းထူၺ်း ၸိုဝ်ႈပေႃႈ လုင်းမွင်ႇ ၼႆႉ ဢၼ်ၼႆႉ တႅမ်ႈဝႆႉဝႃႈ ၵဵင်းမႂ်ႇ ၼႆၶႃႈၼေႃႈ ၵဵင်းမႂ်ႇ ယဝ်ႉၵေႃႈ မီးပႃးၸိုဝ်ႈတီႈယူႇၶႃႈၼေႃႈ ၸၢင်ႉၽိူၵ်ႇ ၼႆၶႃႈ ယဝ်ႉၼႆ ဢေႃႈ တႅမ်ႈဝႆႉ ၸၢင်ႉၽိူၵ်ႇ ၼႆၶႃႈၼေႃႈ ၼၢင်းထူၺ်း ၸၢင်ႉၽိူၵ်ႇ ၼႆၶႃႈ ယဝ်ႉၵေႃႈ ၸၢႆးထုၼ်းဢွင်ႇ ၸိုဝ်ႈပေႃႈ လုင်းၼၼ်ႇတီႇ ၵဵင်းမႂ်ႇ ၼႆၶႃႈၼေႃႈ။ ၼၢင်းသူၺ်ႇၸိင်ႇ ၸိုဝ်ႈပေႃႈ လုင်းယူႇ ၵဵင်းမႂ်ႇ ၸၢႆးဢွင်ႇၸိင်ႇ ၸိုဝ်ႈပေႃႈ လုင်းဢွင်ႇပၢၼ်း ၵဵင်းမႂ်ႇ ၸၢႆးၽူင်း လုင်းသၢင်ႇယုင်ႇ ၵဵင်းမႂ်ႇ ၶုၼ်ဢွင်ႇထုၼ်း ၶုၼ်တီႇႁႃႉ ၵဵင်းမႂ်ႇ ၸၢႆးသၢၼ်ၵီႇ ၸိုဝ်ႈပေႃႈ လုင်းပူႇလွႆလွတ်ႈ ၼႆၶႃႈၼေႃႈ ၵဵင်းမႂ်ႇ ၼၢင်းသူၺ်ႇၺႃႉ လုင်းသေႃးယႃႉ ၼႆၶႃႈၼေႃႈ ၵဵင်းမႂ်ႇၶႃႈ ၸၢႆးၸၢႆး လုင်းသေႃးယႃႉ သၼ်ၵမ်ႇပႅင်း ၼႆၶႃႈၼေႃႈ ၵဵင်းမႂ်ႇ ၼၢင်းပုၼ်ႉ လုင်းမႃႇလႃႇ ၵဵင်းမႂ်ႇ လုင်းသေႃးယႃႉ လုင်းၶမ်း ၵဵင်းမႂ်ႇ ၸၢႆးလိူဝ် ၸၢႆးလႅင်း ၼႆၶႃႈၼေႃႈ ၸၢႆးလႅင်း လုင်းၺႃႇ ၵဵင်းမႂ်ႇၶႃႈ ၸၢႆးသႅင် လုင်းပၼ်ႇတႃႉ သၼ်ၵမ်ႇပႅင်း ၼႆၶႃႈၼေႃႈ သၼ်ၵမ်ႇပႅင်း ၵဵင်းမႂ်ႇ ၸၢႆးဢၢႆႈလမ် ၼႆၶႃႈၼေႃႈ ၸၢႆးလုင်းဢမ်ႇႁူႉၶႃႈၼႃႇ တႄႉဝႆႉဝႃႈ ဢၢႆႈလမ် ၼႆၶႃႈၼေႃႈ ဢၢႆႈလမ် လုင်းဝိတႃႉ ၼႆၶႃႈ လုင်းဝိတႃႉ ၵဵင်းမႂ်ႇ ၸၢႆးသီႇလီႇ ၸိုဝ်ႈပေႃႈ လုင်းဢိင်ႇတႃႉ သၼ်သၢႆး ၵဵင်းမႂ်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးၺႃႇ ၸိုဝ်ႈပေႃႈ လုင်းပၼ်ႇတႃႉ ၵဵင်းမႂ်ႇ ၼႆၶႃႈ ၸၢႆးၼေႃႇမိူင်း ၸိုဝ်ႈပေႃႈ ၸၢႆးၵူႇမႃႇလႃႉ ၼႆၶႃႈၼေႃႈ ၸၢႆးၵူႇမႃႇလႃႉ ၵဵင်းမႂ်ႇ ၼၢင်းဝႃႇ ၸိုဝ်ႈပေႃႈ ၸၢႆးမူးၼိင်း ၼႆၶႃႈၼေႃႈ လမ်းပုၼ်း ၸၢႆးၵူႇမႃႇလႃႉ ၸိုဝ်ႈပေႃႈ ပုင်ႇၺႃႉ ၼႆၶႃႈၼေႃႈ လုင်းပုင်ႇၺႃႉ လမ်းပုၼ်း ၼႆၶႃႈ မွင်ႇၵျေႃႇဝိၼ်း ၼႆၶႃႈၼေႃႈ ၸၢႆးသၢမ်ၼူး ၼႆၶႃႈ လမ်းပုၼ်း ၼႆၶႃႈၼေႃႈ ၸၢႆးလၢဝ်သႅင် ၸိုဝ်ႈပေႃႈ လုင်းသၢင်ႇဝီႇလိင်ႇ ၼႆၶႃႈၼေႃႈ ၵဵင်းမႂ်ႇၶႃႈ။ ယဝ်ႉၵေႃႈ ၵႂႃႇမႃးထႅင်ႈ လုင်းသေႃးၼၼ်ႇတႃႇ ၼႆၶႃႈၼေႃႈ လုင်းၵေႃႈဢမ်ႇဝႃႈၶႃႈ ၸၢႆးၵေႃႈဢမ်ႇဝႃႈၶႃႈၼေႃႈ တႅမ်ႈဝႆႉဝႃႈ သေႃးၼၼ်ႇတႃႇ ၸိုဝ်ႈပေႃႈ လုင်းဢေႃး ယူႇၵဵင်းမႂ်ႇၶႃႈ ၼၢင်းဢေးၼေႃႇ ၼႆၶႃႈၼေႃႈ လုင်းလူႇ ၼႆၶႃႈ ၵဵင်းမႂ်ႇ ၸၢႆးပၼ်ႇတိတႃႉ လုင်းသွင် ၼႆၶႃႈၼေႃႈ ၵဵင်းမႂ်ႇ ၼၢင်းၶမ်းသီ ၸိုဝ်ႈပေႃႈ လုင်းၸၢႆးမၢတ်ႈ မႄႈႁႄႉ ၼႆၶႃႈၼေႃႈ ယူႇမႄႈႁႄႉ ၵဵင်းမႂ်ႇၶႃႈ ၸၢႆးႁၢၼ်ၵျီး ၸိုဝ်ႈပေႃႈ လုင်းလမ် ၵဵင်းမႂ်ႇ ၼၢင်းၵူႇ ၼႆၶႃႈၼေႃႈ ၼၢင်းၵူႇ ၸိုဝ်ႈပေႃႈ လုင်းထုၼ်းဢွင်ႇ ဢၼ်ၼၼ်ႉၵေႃႈ ယူႇၵဵင်းမႂ်ႇၶႃႈၼေႃႈ ၸၢႆးၵၼ်ႇတႃႉ ၸိုဝ်ႈပေႃႈ လုင်းဢေႃးတိယႃႉ ၼႆၶႃႈၼေႃႈ မႃႉၼၢင်းသီႉ ၼႆၶႃႈ မႃႉၼၢင်းသီႉ မႃႉၼၢင်းသီႉ ၶျိၼ်ႇ ၸိုဝ်ႈပေႃႈ လုင်းၶျိၼ်း ဢေႃးတိယႃႉ လမ်းပုၼ်း ၼႆၶႃႈၼေႃႈ ၸၢႆးသူၺ်ႇႁၢၼ် ၸိုဝ်ႈပေႃႈ လုင်းသၢင်ႇၼႃႇလိင်ႇ ၼႆၶႃႈ လုင်းသၢင်ႇၼႃႇလိင်ႇ ၶႃႈယူႇၼေႃႈ ၼၢင်းၶမ်းၶိၼ်ႇ ၸိုဝ်ႈပေႃႈ လုင်းသေႃးယႃႉ ၼႆၶႃႈၼေႃႈ ဢၼ်ၼႆႉ ယူႇၵဵင်းမႂ်ႇမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ မႃးထႅင်ႈ ၼၢင်းၵျႃႇဢူင်းၼႆႉၶႃႈ ၸိုဝ်ႈပေႃႈလုင်းၸၢႆးလႃႉဝိၼ်း ၵဵင်းမႆႇၶႃႈၼေႃႈ။ ၸၢႆးသေႃး ၸိုဝ်ႈပေႃႈလုင်းၵႃႇလိင်ႇ ၵဵင်းမႆႇ။ ၸၢႆးတေႃးၼႃႉ ၸိုဝ်ႈပေႃႈလုင်းၸၢႆးယၼ်ၼႃႉၼႆႉၶႃႈ ၵဵင်းမႆႇၶႃႈၼေႃႈ။ ယဝ်ႉၵေႃႈ ၸၢႆးယီႇတႃႇဢုၼ်ႇ ၸိုဝ်ႈပေႃႈသၢၼ်တႃႇဢုၼ်ႇၼႆႉၶႃႈၼေႃႈ။ ၼႆႉတႄႉပဵၼ်ပီႈၼွင်ႉယၢင်ႇတႄႉ ႁူႉၶႃႈၼေႃႈ။ ၼၢင်းလူႇၶႃႈ ၼၢင်းလူႇ လုင်းပၢၼ်းၼႆႉၶႃႈၼေႃႈ။ ၼၢင်းလူႇ လုင်းပၢၼ်း ၵဵင်းမႆႇ။ ၸၢႆးဢွင်ႇတူႇယႃႉ လုင်းဢွင်ႇၼႆႉၶႃႈၼေႃႈ။ ၸၢႆးလႃႉဢူး လုင်းၸၢၼ်းၼႆႉၶႃႈၼေႃႈ ၵဵင်းမႆႇၶႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးၼေႃႇသႅင်ၶမ်းၼႆႉၶႃႈ ယၢင်ႇၼႆၼေႃႈ။ လုင်းၸၢႆးဢွင်ႇမွင်းၼႆႉၶႃႈၼေႃႈ လုင်းၸၢႆးဢူင်းမွင်ႇၼႆႉၶႃႈ ၵႂၢမ်းမၢႆၶႃႈၼေႃႈ လုင်းၸၢႆးဢူင်းမွင်ႇၼႆႉၶႃႈ လုင်းၸၢႆးဢူင်းမွင်ႇ ၵဵင်းမႆႇ။ ၵမ်းၼႆႉ ၼၢင်းမူၶွင် ၼၢင်းမူၶွင်ၼႆႉၶႃႈၼေႃႈ ၼၢင်းမူၶွင် လုင်းလႃႉမိၼ်ႉ ၵဵင်းမႆႇၶႃႈ။ ၼၢင်းဢီးၼွင်ၼႆႉၶႃႈ ၼၢင်းဢီးၼွင် ၼၢင်းဢီးၼွင် ၸိုဝ်ႈပေႃႈၸၢႆးလူင်ၼႆႉၶႃႈၼေႃႈ ၸၢႆးလူင် ၵဵင်းမႆႇ။ ၼၢင်းဢီးၼေႃႇ ၸိုဝ်ႈပေႃႈၸၢႆးလူင် ၵဵင်းမႆႇ။ ၸူဝ်း ၵမ်းၼႆႉ မႃးထႅင်ႈ ၸၢႆးဢွင်ႇၶိူဝ်းၼႆႉၶႃႈၼေႃႈ ၸိုဝ်ႈပေႃႈၸၢႆးလႃႉၵျေႃႇ ၵဵင်းမႆႇၼႆႉၶႃႈ။ ၸၢႆးသူၺ်ႇ ၸိုဝ်ႈပေႃႈလုင်းၶမ်းသၢင်ႇ ၵဵင်းမႆႇၼႆႉၶႃႈ။ ယဝ်ႉမႃးထႅင်ႈ ၸၢႆးဢၢႆႈဢုတ်ႉၼႆႉၶႃႈ ၸၢႆးဢၢႆႈဢုတ်ႉ ၸိုဝ်ႈပေႃႈသၢင်ႇၸိင်ႇ သၼ်ၽၵ်းဝၢၼ်ၼႆႉၶႃႈ ယၢင်ႇၼၼ်ၼေႃႈ သၼ်ၽၵ်းဝၢၼ် ၵဵင်းမႆႇ။ ၼၢင်းဢေးဢိင်ႇ ၸိုဝ်ႈပေႃႈလုင်းၸၢမ်းပူး ၵဵင်းမႆႇၼႆႉၶႃႈၼေႃႈ။ မႃးထႅင်ႈ ၼၢင်းသူၺ်ႇၼူၼ်းၼႆႉၶႃႈၼေႃႈ ၸိုဝ်ႈပေႃႈၸၢႆးတၢၼ်းဢူင်းၼႆႉၶႃႈ ယၢင်ႇၼၼ်ၼေႃႈ ယူႇတၢင်းမုၼ်သုထဵပ်ႈၼႆႉၶႃႈ ၵဵင်းမႆႇၶႃႈ။ ၼၢင်းတိၼ်ႇတိၼ်ႇလႃႉ လုင်းၶႃႈၼေႃႈ လုင်းပၢၼ်းပုၼ်ႉ ၵဵင်းမႆႇ။ ၸၢႆးမၼ်ႇတလႃႉၼႆႉၶႃႈ ၸၢႆးမၼ်ႇတလႃႉ ၸိုဝ်ႈပေႃႈလုင်းမႃႇယႃႇသုၼႆႉၶႃႈၼေႃႈ ယူႇၵဵင်းမႆႇၶႃႈ။ ၸၢႆးပိူင်းၼႆႉၶႃႈၼေႃႈ ၸိုဝ်ႈပေႃႈလုင်းဢၢႆႈပိူင်းၼႆႉၶႃႈၼေႃႈ လုင်းဢၢႆႈပိူင်း ႁွင်ႉလုင်းပိင်ႇၺႃႇၼႆႉၶႃႈ ယူႇၵဵင်းမႆႇၶႃႈ။ ယဝ်ႉၵေႃႈ မႃးထႅင်ႈ မွင်ဢွင်ႇၸုၼ်ႇၼႆႉၶႃႈၼေႃႈ။ မႃးထႅင်ႈ ၸၢႆးသၢင်ႇလမ်ၼႆႉၶႃႈၼေႃႈ ၸၢႆးသၢင်ႇလမ်ၼႆႉၶႃႈ ၸိုဝ်ႈပေႃႈပူႇလႃႉသႅင်ႁိူင်းၼႆႉၶႃႈ လမ်းပုၼ်းၶႃႈၼေႃႈ။ ၸၢႆးဝိၸေႇယႃႉၼႆႉၶႃႈၼေႃႈ ၸိုဝ်ႈပေႃႈသၢင်ႇၵမ်ႇၼႆႉ ယူႇလမ်းပုၼ်းၶႃႈ။ ၵမ်းၼႆႉ မႃးထႅင်ႈ ၼၢင်းမျႃႉဢွင်ႇ ၸိုဝ်ႈပေႃႈ ၼၢင်းမျႃႉဢွင်ႇၼႆႉၶႃႈၼေႃႈ ႁွင်ႉၼၢင်းပီးၼႆႉၶႃႈၼေႃႈ ၸိုဝ်ႈပေႃႈလုင်းဝႃႇလိင်ႇၼႆႉ ယူႇႁၢင်လူင်ၶႃႈၼေႃႈ ယူႇတႃႈႁူမ်ႈၸႂ် ယူႇႁၢင်လူင် ၵဵင်းမႆႇၶႃႈ။ ယဝ်ႉၵေႃႈ ၼၢင်းဢေးၵျီႇ ၸိုဝ်ႈပေႃႈလုင်းပေႃးသႃႇၼႆႉၶႃႈၼေႃႈ ၵဵင်းမႆႇၶႃႈ။ ၼၢင်းမၢတ်ႈ ၸိုဝ်ႈပေႃႈလုင်းၵၼ်ႇတႃႉ ၵဵင်းမႆႇ။ ၸၢႆးဢေႃးတေႇယႃႉ ၸိုဝ်ႈပေႃႈလုင်းၼၼ်ႇတိ ယူႇသႃႇလၽီးၶႃႈၼေႃႈ သႃႇလၽီးၶႃႈ သႃႇလၽီး ၵဵင်းမႆႇ ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးလႃႉဝိၼ်း ၸိုဝ်ႈပေႃႈႁွင်ႉဢၢႆႈမွင်ႇ ဢၼ်ၼၼ်ႉၵေႃႈ ႁွင်ႉဝႃႈ ပီႈလိုင်းၼႆႉၶႃႈၼေႃႈ ယူႇမႄႈလိမ်းၶႃႈ။ ၼၢင်းၸိၼ်ႇၼႆႉၶႃႈၼေႃႈ ပီႈမႄႈဝႃႈ ၼၢင်းၸိၼ်ႇၼႆႉၶႃႈ တႅမ်ႈဝႆႉၸိူင်ႉၼႆၶႃႈ။ ၼၢင်းၸိၼ်ႇ ၸိုဝ်ႈပေႃႈလုင်းၺႃႇၼႃႉ လမ်းပုၼ်းၶႃႈ။ တေႃႇၼၢင်း ၼႆႉပဵၼ် ၼၢင်းဢေးၶႃႇၼႆႉၶႃႈၼေႃႈ ၸိုဝ်ႈ ၼၢင်းဢေးၶႃႇ ၸိုဝ်ႈပေႃႈဢၢႆႈသွင်ၼႆႉၶႃႈ ၵဵင်းမႆႇ။ ၼၢင်းၵေႇသီၼႆႉၶႃႈၼေႃႈ ပေႃးပဵၼ်တႅမ်ႈၽၢႆႇမႃးၼႆႉ ၼၢင်းၵေႇတီႇၼႆႉၶႃႈၼေႃႈ ၸိုဝ်ႈပေႃႈလုင်းၸိင်ႇပၢၼ်း ႁွင်ႉလုင်းပႃႉတၢၼ်း ယူႇၵဵင်းမႆႇၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းမွၼ်း ၸိုဝ်ႈပေႃႈဢၢႆႈငူၺ်ႇ ၵဵင်းမႆႇ။ ၼၢင်းမူၺ်ၽွင် ၸိုဝ်ႈပေႃႈလုင်းဝိႁႃႇလႃႉ ၵဵင်းမႆႇၶႃႈ။ ၸၢႆးဝိမလႃႉ ၸိုဝ်ႈပေႃႈသၢင်ႇထုၼ်း ၵဵင်းမႆႇ။ ဢၢႆႈၸၢႆးၼႆႉၶႃႈၼေႃႈ ၼႆႉတႅမ်ႈဝႆႉ ဢၢႆႈၸၢႆးလၢႆလၢႆၶႃႈ။ ဢၢႆႈၸၢႆး လုင်းၸၢင်းသေႃးၼႆႉၶႃႈ ၵဵင်းမႆႇ။ ၸၢႆးဝိၼ်းဢူး ၸိုဝ်ႈပေႃႈဢၢႆႈၸၢႆး ၵဵင်းမႆႇ။ ၸၢႆးပႃႇလိ ၸိုဝ်ႈပေႃႈလုင်းဝိမလ ၵဵင်းမႆႇ မႃႉတီႇတႃႇ လုင်းၵမ်ႇပေႃႇ ၵဵင်းမႆႇၶႃႈ။ ယဝ်ႉၵေႃႈ ၼႆႉမႃးထႅင်ႈ ၼၢင်းၶိၼ်ႇၽူင်း ၼႆၶႃႈၼေႃႈ၊ လုင်းၵျေႃႇ ၵဵင်းမႆႇၶႃႈ၊ ဢူင်းၵျေႃႇ လုင်းတႃႉဝီး ၼႆၶႃႈၼေႃႈ ၵဵင်းမႆႇ၊ ၸၢႆးလၢဝ်တွၼ်း ၸိုဝ်ႈပေႃႈလုင်းဢႃႇလေႃးၵႃႉ ၼႆၶႃႈၼေႃႈ ၵဵင်းမႆႇၶႃႈ၊ ၼၢင်းထုၼ်းၼေႇ ၸိုဝ်ႈပေႃႈဢၢႆႈပီး ၵဵင်းမႆႇ၊ ၼၢင်းမျႃႉႁၢၼ်ႇ ၸိုဝ်ႈပေႃႈၸၢႆးထုၼ်းဢေး ၵဵင်းမႆႇ၊ ၼၢင်းဢေးၼူၼ်း ၸိုဝ်ႈပေႃႈလုင်းၶိတ်းသူၺ်ႇ ၵဵင်းမႆႇ၊ ၸၢႆးလႃႉဢူး ၸိုဝ်ႈပေႃႈၸၢႆးလူႇ ၵဵင်းမႆႇ၊ လုင်း ၼႅမ်ႈ ၸၢႆးၼႃႇလိင်ႇ ၼႆၶႃႈၼေႃႈ၊ ၸၢႆးၼႃႇလိင်ႇ ၸိုဝ်ႈပေႃႈလုင်းယုၼ်ႉ ၵဵင်းမႆႇ၊ ၼၢင်းၶမ်း ၼႆၶႃႈၼေႃႈ၊ ၼၢင်းၶမ်းမျႃႉ ၸိုဝ်ႈပေႃႈလုင်းလေႃးၵႃႉ ၵဵင်းမႆႇ၊ ၼၢင်းသႅင်ၼူၼ်း ၸိုဝ်ႈပေႃႈလုင်းမေႇထႃႇ ၵဵင်းမႆႇ ၼႆၶႃႈ။ ၵေႃႈၼႆႉမႃးထႅင်ႈ ၸိုဝ်ႈ မွင်ႇသၢင်ႇယုင်ႇ ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းတႃႉ ၼႆၶႃႈ ၵဵင်းမႆႇ၊ ၸၢႆးၸၢႆး ႁွင်ႉၸၢႆးသႅင်မိူင်း ၸိုဝ်ႈပေႃႈ ၸၢႆးဝိုဝ်ႉ ၼႆၶႃႈ၊ ၸိုဝ်ႈပေႃႈၸၢႆးဝိုဝ်ႉ ၼႆ တႅမ်ႈဝႆႉၸိူင်ႉၼႆၶႃႈၼေႃႈ၊ ၸၢႆးဝိုဝ်ႉ ၵဵင်းမႆႇ ၼႆၶႃႈ၊ ၼၢင်းဢေးလိတ်ႉ တႅမ်ႈဝႆႉၸိူင်ႉၼႆၶႃႈၼေႃႈ၊ ပေႃးဢၢၼ်ႇၽိတ်းၵေႃႈ ၶႂၢင်းမၼ်းၶႃႈၼေႃႈ၊ ၶဝ်တႅမ်ႈဝႆႉဝႃႈ ၼၢင်းဢေးလိတ်ႉ ၼႆၶႃႈ၊ ၼၢင်းဢေးလိတ်ႉ ၸိုဝ်ႈပေႃႈၸၢမ်ႇၵျေႃႇ လုင်းၸၢမ်ႇၵျေႃႇထုၼ်း ၵဵင်းမႆႇ ၼႆၶႃႈၼေႃႈ၊ ၸၢႆးဢွင်ႇၵျေႃႇ လုင်းသၢင်ႇၸိင်ႇ သၼ်သၢႆး ၼႆၶႃႈၼေႃႈ၊ သၼ်သၢႆး သၼ်သၢႆး ယူႇၵဵင်းမႆႇၶႃႈၼေႃႈ။ လုင်းထုၼ်းၸိင်ႇ ၸိုဝ်ႈပေႃႈလုင်းပၢၼ်းယွတ်ႈ ၵဵင်းမႆႇ၊ မႃႉဢီးမွၼ်း ၸိုဝ်ႈပေႃႈသၢင်ႇထုၼ်း ၵဵင်းမႆႇ၊ ၼၢင်းၼွတ်ႈ ၸိုဝ်ႈပေႃႈလုင်းသရႃႇယွၼ်း ၵဵင်းမႆႇ၊ ၼၢင်းၼၢင်း လုင်းဢေႃးဢူင်း ၼႆၶႃႈၼေႃႈ၊ မႄႈလိၼ်း ၼႆၶႃႈ ၵဵင်းမႆႇ၊ ၸၢႆးလူႇ ၸိုဝ်ႈပေႃႈလုင်းသုၼၼ်ႇတႃႇ ၽႃႉႁူၼ်ႉ ၼႆၶႃႈၼေႃႈ၊ တႅမ်ႈဝႆႉဝႃႈၸိူင်ႉၼၼ်ၶႃႈၼႃႇ၊ ၵဵင်းမႆႇၶႃႈၼေႃႈ။ ၸၢႆးၶမ်းလႅင်း ၼႆၶႃႈၼေႃႈ၊ ၸၢႆးၶမ်းလႅင်း ၸိုဝ်ႈပေႃႈပူႇသရႃႇလူင် ၼႆၶႃႈၼေႃႈ၊ ပူႇသရႃႇလူင် ပူႇသရႃႇလူင် မႄႈလိၼ်း ၼႆၶႃႈ ၵဵင်းမႆႇ၊ ၼၢင်းယု လုင်းလေႃးၵႃႉ ၼွင်ၽႃ ၼႆၶႃႈၼႃႇ၊ ၼွင်ၽၢင် တႅမ်ႈဝႆႉ ၼွင်ၽၢင် ၼႆၶႃႈၼေႃႈ၊ ၵဵင်းမႆႇ ၼႆၶႃႈၼၼ်ႉ၊ သၢင်ႇတၢၼ်း ၼႆၶႃႈၼေႃႈ၊ လုင်းၵျၢၼ်ႇ သၼ်သၢႆး ၵဵင်းမႆႇ၊ ၼၢင်းယု လုင်းပၼ်ႇတႃႉ ၵဵင်းမႆႇ၊ ၸၢႆးၶမ်းလိုၼ်း ၼႆၶႃႈၼေႃႈ၊ လုင်းသၢင်ႇတွၼ်း လမ်းပုၼ်း၊ ၸၢႆးၼၼ်ႇတီႇ လုင်းၸေႃးတႃႉ သၼ်ပႃႇတွင်း ၼႆၶႃႈၼေႃႈ၊ ၼၢင်းသူၺ်ႇလႃႉ ၸၢႆးတႃႇလိင်ႇ လုင်းတႃႇလိင်ႇတႃႉ ႁၢင်လူင် ၼႆၶႃႈၼေႃႈ၊ ၸၢႆးဢွင်ႇပုၼ်ႉ လုင်းဢၢႆႈလီႇ ၼႆၶႃႈ ၵဵင်းမႆႇ၊ သၢင်ႇလမ် ၼႆၶႃႈၼေႃႈ၊ သၢၼ်းလမ် ၼႆၶႃႈ၊ သၢင်ႇလမ်ၶႃႈယူႇၼေႃႈ၊ လုင်းၸိၵ်းတႃႉ ၵဵင်းမႆႇ၊ ၸၢႆးလၢဝ်မိူင်း လုင်းဝူဝ်ႉ ၼႆၶႃႈ၊ လုင်းဝူဝ်ႉၶႃႈ လုင်းဝီႉၶႃႈ ၼႆၶႃႈၼေႃႈ၊ တႅမ်ႈဝႆႉဝႃႈ လုင်းဝူဝ်ႉ ၼႆၶႃႈ။ ၵဵင်းမႆႇတေႃႇ ၵမ်းၼႆႉမႃးထႅင်ႈ ၸၢႆးလႃႉထုၼ်း ၼႆၶႃႈၼေႃႈ၊ ၸၢႆးလႃႉထုၼ်း၊ ၸၢႆးပိင်ႇၺႃႇ ၸိုဝ်ႈပေႃႈလုင်းၸၢႆးပိင်ႇၺႃႇ ၵဵင်းမႆႇ၊ ၼၢင်းသႅင်လူႇ ၸိုဝ်ႈပေႃႈသၢင်ႇၵေႃး ၼႆၶႃႈၼေႃႈ၊ ၵဵင်းမႆႇ၊ ၸၢႆးၸွမ်သႅင် ၸိုဝ်ႈပေႃႈလုင်းဢေႃးၸေႇယႃႉ ၼွင်ပႃႇၶၢင်ႉ ၼႆၶႃႈ။ ၵမ်းၼႆႉ ၸၢႆးဢွင်ႇၵျေႃႇ ၸိုဝ်ႈပေႃႈလုင်းမူး ၵဵင်းမႆႇ၊ ၼၢင်းသူၺ်ႇလီႇ ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းၵမ်ႇ ၵဵင်းမႆႇ၊ ၸၢႆးဢွင်ႇမိူင်း ၸိုဝ်ႈပေႃႈလုင်းထွၵ်ႉသႅင်း ၼႆၶႃႈယဝ်ႉ၊ လုင်းထွၵ်ႉသႅင်း ၼႆၶႃႈ၊ ႁၢင်လူင် ၼႆၶႃႈၼေႃႈ၊ ၸၢႆးမွၼ်း ၸိုဝ်ႈပေႃႈလုင်းမၢတ်ႈ သီၽူင်း ၼႆၶႃႈ၊ သီၽူင်း သီၽူင်း ၵဵင်းမႆႇ ၼႆၶႃႈ။ ဢၼ်ၼၼ်ႉတႄႉ ၶႃႈဢမ်ႇႁူႉယၢမ်ႈငိၼ်းၶႃႈၼေႃႈ။ ယဝ်ႉၵေႃႈ ၸၢႆးၸိင်ႇၼု ၸိုဝ်ႈပေႃႈလုင်းတီႉ ၼႆၶႃႈ။ ၵမ်းၼႆႉသမ်ႉ ၼၢင်းၸၢမ်ႇမွၼ်း ၼႆၶႃႈၼေႃႈ၊ ၸိုဝ်ႈ ၼၢင်းၸၢမ်ႇမွၼ်း ၸိုဝ်ႈပေႃႈလုင်းဢုတရႃႉ ၵဵင်းမႆႇ၊ ၼၢင်းဢူင်းမိၼ်ႉ ၸိုဝ်ႈပေႃႈဢိင်ႇတႃႇ လုင်းဢိင်ႇတႃႇ ၼႆၶႃႈၼေႃႈ၊ လုင်းဢိင်တႃႇ ၵဵင်းမႆႇ ၸၢႆးၸၢႆး ၸိုဝ်ႈပေႃႈလုင်းတႃႇ ၵဵင်းမႆႇ ၼၢင်းၵျႃႇယုင်ႇ ၸိုဝ်ႈပေႃႈၸၢႆးပႃႉမွင်ႇ ၵဵင်းမႆႇ ၼၢင်း ၶႂၢင်းပၼ်ၵၼ်ၼေႃႈ ၸၢႆးၶႃႈ။ ၸၢႆးယူင်း ၸိုဝ်ႈပေႃႈလုင်းထူဝ်း ၵဵင်းမႆႇ ဢၼ်ၼၼ်ႉယူႇၵဵင်းမႆႇၶႃႈၼေႃႈ ယူႇတီႈလႂ်ၶႃႈ ဢမ်ႇၵႂႃႇၼေႃႈ တႅမ်ႈဝႆႉၽႃႇဢင်းၵိတ်ႉၶႃႈ။ ၸၢႆးယူင်းၼႆၶႃႈၼေႃႈ ၸိုဝ်ႈပေႃႈလုင်းထူဝ်း ၼၢင်းႁၢၼ်ႇ ၸိုဝ်ႈပေႃႈလုင်းၸၢမ်ႇမိူင်း လုင်းၸၢမ်ႇၸၢႆးၼႆၶႃႈၼေႃႈ လုင်းၸၢမ်ႇၸၢႆးၶႃႈ။ လုင်းၸၢႆးၸၼ်တိမႃႇ ၸိုဝ်ႈပေႃႈလုင်းသူႉ ၸၢႆးမူဝ်း ၸၢႆးမွၼ်းၶိူဝ်း ၼႆၶႃႈၼေႃႈ ၸၢႆးမူင်းၶိူဝ်း ၼႆၶႃႈၼေႃႈ တႅမ်ႈဝႆႉၶႃႈ။ လုင်းၵျေႃႇဝိၼ်း ၸိုဝ်ႈပေႃႈလုင်းၵျေႃႇဝိၼ်း ၸၢႆးတၢၼ်းဢူင်း ၸိုဝ်ႈပေႃႈလုင်းၸၢႆးတဵင်း ၼႆၶႃႈ တႅမ်ႈဝႆႉၸိူင်ႉၼႆၶႃႈၼေႃႈ။ ၼၢင်းၸိင်ႇပုၼ်ႉ ၸိုဝ်ႈပေႃႈ မႃႉၼၢင်းၸိင်ႇပုၼ်ႉ ၼႆၶႃႈၼေႃႈ ၸိုဝ်ႈပေႃႈၸၢႆးၵေႃးလိင်ႇ ၼႆၶႃႈ ၼႆႉယူႇၵဵင်းမႆႇၶႃႈၼေႃႈ။ ယဝ်ႉၵေႃႈ ၵမ်းမႃးၼႆႉမႃး ၸၢႆးၼၼ်ႇတိယႃႇ ၸိုဝ်ႈပေႃႈလုင်းလူႇ ယူႇလမ်းပုၼ်းၶႃႈၼေႃႈ။ ၸၢႆးထွၼ်း လုင်းဝၼ်းၼႃႉ ၵဵင်းမႆႇ ၸၢႆးမွင်ႇမၢတ်ႈ လုင်းလႅင်းႁိူင်း ၵဵင်းမႆႇ ၼၢင်းပိၼ်း ၼႆၶႃႈၼေႃႈ ၸိုဝ်ႈပေႃႈလုင်းယွတ်ႈၶိူဝ်း ၵဵင်းမႆႇ ၼၢင်းၼီး လုင်းတိယႃႉ ၵဵင်းမႆႇ ၸၢႆးၸၢႆး သၢင်ႇသေႃး ၵဵင်းမႆႇ ၸၢႆးၺႃႇၼႃႉ ထုၼ်းဢွင်ႇ ၸၢႆးလုင်းထုၼ်းဢွင်ႇ ၵဵင်းမႆႇ ၸၢႆးတွင်း လုင်းၵွတ်ႇ ၼႆၶႃႈယဝ်ႉ လုင်းၵွတ်ႇ ၼႆၶႃႈယဝ်ႉၼေႃႈ ၵဵင်းမႆႇ ၸၢႆးဢႃႇရိယႃႉ ၼႆၶႃႈ လုင်းဝီႉ ၵဵင်းမႆႇ ၼၢင်းငိၼ်းၵျေႃႇ ၼၢင်းငိၼ်းၵျေႃႇ ၸႂ်ႈၶႃႈ ပဵၼ်ၸၢႆးၶႃႈၼေႃႈ ၸၢႆးငိၼ်းၵျေႃႇ လုင်းထုၼ်းမိၼ်ႉ ၵဵင်းမႆႇ ၼၢင်းယိင်း လုင်းလႅင်းႁိူင်း ၵဵင်းမႆႇ ၸၢႆးတႃႇယႃႉ လုင်းၸၢႆးၼူၼ်း ၼႆၶႃႈၼေႃႈ လုင်းၸၢႆးၼူၼ်း ၵဵင်းမႆႇ ၸၢႆးမူး လုင်းဢိင်ႇ ၵဵင်းမႆႇ ၸၢႆးထမ်ႇမႃႉ လုင်းသွႆႇ ၵဵင်းမႆႇ သၢင်ႇယုၼ်ႉ လုင်းၶမ်း ၵဵင်းမႆႇ ၼႆၶႃႈၼေႃႈ။ ၼၢင်းသူၺ်ႇ လုင်းၸၢႆး ၵဵင်းမႆႇ ၸၢႆးၺႃႇ လုင်းၵွႆႇ ၵဵင်းမႆႇ ၸၢႆးပၢၼ်းၸိင်ႇ လုင်းလႃႉ သၢင်ႇ လုင်းၸၢင်ႉလႃႉ ၵဵင်းမႆႇ ၼၢင်းမွၼ်းႁၢၼ် လုင်းမွင်လႃႉ ၵဵင်းမႆႇ ၼၢင်းတွင်း လုင်းသၢင်ႇမၼ်ႈ ၵဵင်းမႆႇ တႃႉ ၼၢင်းပီး ၼႆႉ လုင်းၸၢႆးၸိင်ႇတႃႉ လုင်းၸၢႆးၸိင်ႇၼႃႉ ၼႆၶႃႈၼေႃႈ လုင်းၸၢႆးၸိင်ႇၼႃႉ ၵဵင်းမႆႇ ၼၢင်းၶမ်းဢိင်ႇ လုင်းတႃႇ ၵဵင်းမႆႇ ၸၢႆးပီး လုင်းၸၢႆးယွတ်ႈ ၵဵင်းမႆႇ ၸၢႆးသႅင်မိင်း ၸၢႆးသႅင်မိူင်းၶႃႈၼေႃႈ ၸၢႆးသႅင်မိူင်း တႄႉမႅၼ်ႈဝႃႈ ၸၢႆးသႅင်မိၼ်း ၼႆၶႃႈ ၸၢႆးသႅင်မိၼ်း လုင်းသၢင်ႇထုၼ်း ၵဵင်းမႆႇ ၸၢႆးၼၼ်ႇတႃႉ လုင်းပၢၼ်းဢွင်ႇ ၵဵင်းမႆႇ ၼၢင်းၶမ်းၸၢမ်ႇ လုင်းၸၢႆးလူင် ၵဵင်းမႆႇ ၶႄႇမိင်ႇတႃႉ လုင်းဝိမလႃႉ ၼႆၶႃႈၼေႃႈ ႁၢင်တူင်း ၵဵင်းမႆႇ ၸၢႆးပိင်ႇၺႃႇ လုင်းမူး ၵဵင်းမႆႇ ၼႆၶႃႈ။ ၸၢႆးၵျေႃႇ လုင်းဢၢႆႈၵေႃႇ ၼႆၶႃႈၼေႃႈ လုင်းၸၢႆးဢၢႆႈၵေႃႇၶႃႈၼေႃႈ လုင်းဢၢႆႈၵေႃႇ ၵဵင်းမႆႇ ၸၢႆးဢူးၶွင်ႇ လုင်းဢွၼ်း ၵဵင်းမႆႇ ၸၢႆးၶမ်းဢူး လုင်းၵူၼ်း လုင်းၵုၼ်း ၼႆၶႃႈၼေႃႈ ႁွင်ႉဢၢႆႈတွႆႇ ၼႆၶႃႈၼႆႉ ၵဵင်းမႆႇ ဢၼ်ၼၼ်ႉ လုင်းဢၢႆႈပၢၼ်း ၸိုဝ်ႈပေႃႈသၢၼ်ပွၵ်ႉ ၼႆၶႃႈၼႃႇ ၵဵင်းမႆႇ ၼႆၶႃႈ။ ၵမ်းၼႆႉမႃးထႅင်ႈ ၼၢင်းၶမ်းလွတ်ႈ ၼႆၶႃႈၼေႃႈ ၼၢင်းၶမ်းလွတ်ႈ ၸိုဝ်ႈပေႃႈၸၢႆးပူးလိင်ႇ ၵဵင်းမႆႇ ၸၢႆးတဵင်းဢွင်ႇ ၸိုဝ်ႈပေႃႈဢၢႆႈဝုၼ်း ၵဵင်းမႆႇ ၸၢႆးတႃႉ ၸိုဝ်ႈပေႃႈလုင်းလူး ၵဵင်းမႆႇ ၸၢႆးထုၼ်းဢေး ၸိုဝ်ႈပေႃႈသၢင်ႇၸိင်ႇ ၵဵင်းမႆႇ ဢၢႆႈထွၼ်း ၸိုဝ်ႈပေႃႈသၢင်ႇမွင်ႇ ၵဵင်းမႆႇ ၼၢင်းၶမ်း ၸိုဝ်ႈပေႃႈလုင်းဢွင်ႇ ၵဵင်းမႆႇ ၸၢႆးပေႃႇ ၸိုဝ်ႈပေႃႈလုင်းသၼ်တႃႇ လုင်းသၼ်တႃႇ ၵဵင်းမႆႇ လုင်းၸၼ်တႃႇၵေႃႈယဝ်ႉၼေႃႈ ၵေႃႈတႅမ်ႈဝႆႉလုင်းသၼ်တႃႇၶႃႈ။ ၼၢင်းလႃႉၶိၼ်ႇ ၸိုဝ်ႈပေႃႈလုင်းၸၢမ်ႇ လုင်းၸၢၼ်ႇလဵၵ်ႉ ၼႆၶႃႈ ၵဵင်းမႆႇ ၸၢႆးပွႆး ၸိုဝ်ႈပေႃႈလုင်းၵၼ်ႇတႃႇ လုင်းၵၼ်ႇတမႃႇ ၼႆၶႃႈၼေႃႈ ၸိုဝ်ႈပေႃႈလုင်းၵၼ်ႇတမႃႇ ၵဵင်းမႆႇ ၸၢႆးပူး ၸၢႆးၽူး ၼႆၶႃႈၼေႃႈ ၸၢႆးၽူး ၸိုဝ်ႈပေႃႈလုင်းသူႉ ၵဵင်းမႆႇ ၼၢင်းၸၢမ်ၶမ်း ႁွင်ႉၼၢင်းၶမ်း ၸိုဝ်ႈပေႃႈ လုင်းၸၢႆးသၢမ် ၵဵင်းမႆႇ ၼၢင်းၼွတ်ႉ ၸိုဝ်ႈပေႃႈလုင်းၵျၢၼ်ႇဢေႃး ၵဵင်းမႂ်ႇ။ ၸၢႆးၸၢမ်ႇ ၸိုဝ်ႈလုင်းလႃႉ ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းလႃႉ ၵဵင်းမႂ်ႇၼႃႇ။ ၸၢႆးၼီး ၸိုဝ်ႈပေႃႈလုင်းဢၢႆႈၸၢႆး ၵဵင်းမႂ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၸၢႆးဢွင်ႇ ၸိုဝ်ႈပေႃႈလုင်းထွမ်း ၵဵင်းမႂ်ႇ။ ၸၢႆးဝၼ်း ၸိုဝ်ႈပေႃႈလုင်းဢေႃး ၵဵင်းမႂ်ႇ။ ၸၢႆးၶမ်းၶွင် လုင်းၸၢႆးၶမ်းပၢင်ႇ ၵဵင်းမႂ်ႇ။ ၼၼ်ႇတိယႃႉ ၸိုဝ်ႈပေႃႈလုင်းပၢၼ်း ၵဵင်းမႂ်ႇ ၼႆၶႃႈ။ ဢၼ်ၼႆႉ လုင်းတေယႃႉၵုင်း ၼႆၶႃႈၼေႃႈ၊ ၸိုဝ်ႈပေႃႈလုင်းၶမ်းသႅင် ၵဵင်းမႂ်ႇၶႃႈ။ ၼၢင်းၶိူဝ်းဢွင်ႇ လုင်းတၢၼ်း သရၽီးၶႃႈၼေႃႈ၊ သရၽီး လမ်းပုၼ်း။ ၸၢႆးၸၢမ်ႇလႃႉ လုင်းသႃႇ ၵဵင်းမႂ်ႇ။ ၸၢႆးလႃႉမွင်ႇ လုင်းၶမ်းဢွင်ႇ သရၽီး ၼႆၶႃႈၼေႃႈ။ ၼၢင်းၵူမ်း လုင်းၵေႃး ၵဵင်းမႂ်ႇ။ ၸၢႆးၶိတ်ႉမွင်ႇ လုင်းၸၢမ်ႇမူး ၼႆၶႃႈၼေႃႈ၊ ၵဵင်းမႂ်ႇၶႃႈ။ ၼၢင်းမျႃႉလူႇ လုင်းတႃႇလိင်ႇ သရၽီး ၵဵင်းမႂ်ႇ။ ၸၢႆးမၼ်း ၼႆၶႃႈၼေႃႈ၊ ၸၢႆးမၼ်း ၼႆၶႃႈ၊ တႅမ်ႈဝႆႉၸိူင်ႉၼႆၶႃႈၼေႃႈ၊ ၸၢႆးမၼ်း ၸိုဝ်ႈပေႃႈလုင်းသႃႇဢွင်ႇ ၵဵင်းမႂ်ႇ။ ၼၢင်းမွၼ်းသႅင် လုင်းၼၼ်ႇတိယႃႉ သၼ်သၢႆး ၵဵင်းမႂ်ႇၶႃႈ။ ၸၢႆးၶိတ်ႉလႅင်း ၼႆၶႃႈၼေႃႈ၊ ၸၢႆးၶိတ်ႉလႅင်း လုင်းၸၢႆးမူဝ်ႇ ၵဵင်းမႂ်ႇ။ ၸၢႆးၵူႇၶမ်း လုင်းၸၢၼ်းမူး ၵဵင်းမႂ်ႇ။ ၸၢႆးထုၼ်းလူႇ လုင်းသေႃးလိင်ႇ ၵဵင်းမႂ်ႇ။ ၸၢႆးထုၼ်းဢူင်း လုင်းပၢၼ်း ၼႆၶႃႈၼေႃႈ၊ လုင်းပၢၼ်း မႄႈလိမ်း၊ လုင်းပၢၼ်း မႄႈလိမ်း ၼႆႉ ၵဵင်းမႂ်ႇ။ ၼၢင်းထႃးၼွႆႇ လုင်းၸၢႆးမုင်ႇ ၵဵင်းမႂ်ႇ။ ၼၢင်းသႅင်သူၺ်ႇ ၼၢင်းသႅင်သူၺ်ႇ လုင်းဢွင်ႇမၢၼ်ႉ ၼႆၶႃႈ။ သလီၽူင်း ၼႆၶႃႈ ဝႃႈၼႆ၊ သလီၽူင်း ၵဵင်းမႂ်ႇ ၼႆၶႃႈၼေႃႈ။ ပေႃးဝႃႈပီႈၵေႃႈ ၶႂၢင်းမၼ်းၶႃႈၼေႃႈ၊ တႅမ်ႈဝႆႉၸိူင်ႉၼၼ်ၶႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းပွႆး ၼႆၶႃႈၼေႃႈ။ ၼၢင်းပွႆး သၢင်ႇၸေႃး လုင်းသၢင်ႇၸေႃး။ ဢၼ်ၼႆႉ တႅမ်ႈဝႆႉဝႃႈ ၸၼ်ၽိၵ်ႉ ၼႆၶႃႈၼႆ။ တေပဵၼ်တၢင်းလႂ်ဢူၼ်ႈၵေႃႈ ဢမ်ႇႁူႉၶႃႈၼေႃႈ၊ တေပဵၼ်ၵဵင်းမႂ်ႇၶႃႈ၊ ယူႇတႄႉ ယူႇၵဵင်းမႂ်ႇမိူၼ်ၵၼ်ၶႃႈၼေႃႈ။ ၼၢင်းၶမ်းလူႇ လုင်းမူးလိင်ႇ သီႇၽူင်း ၼႆၶႃႈၼႃႇ၊ သီႇၽုၼ်း သီႇၽုၼ်း ယူႇပွၵ်ႉသီႇၽုၼ်း ၼႆၶႃႈၼႃႇ၊ ၵဵင်းမႂ်ႇ ၼႆၶႃႈ။ ၸၢႆးၵေႃးလီ ၼႆၶႃႈၼေႃႈ၊ ၸၢႆးၵေႃးလီ ၸိုဝ်ႈပေႃႈလုင်းဝႃႇလိင်ႇ ယူႇဢႃးၶဵတ်ႇ ၵဵင်းမႂ်ႇၶႃႈ။ ၼၢင်းသူၺ်ႇ လုင်းလႅင်းၶမ်း ၼႆၶႃႈၼေႃႈ၊ ဢႃးၶဵတ်ႇ ၵဵင်းမႂ်ႇ။ ဢၢႆႈၸၢႆး လုင်းၶွပ်ႇ လုင်းၶွပ်ႇ ၼႆၶႃႈ၊ ယူႇၵဵင်းမႂ်ႇ။ ၼၢင်းၶမ်းမၢတ်ႈ ၸိုဝ်ႈပေႃႈလုင်းသၢင်ႇသေႃး လုင်းသၢင်ႇသေႃး ၼႆၶႃႈၼေႃႈ၊ ၵၢတ်ႇမိူင်းမႂ်ႇၶႃႈ၊ ၵၢတ်ႇမိူင်းမႂ်ႇ ၵဵင်းမႂ်ႇ။ ၼၢင်းၼူၼ်း လုင်းဝီႉ ၵဵင်းမႂ်ႇ။ ၸၢႆးၼၼ်ႇတႃႉ ၼႆၶႃႈ၊ ၸၢႆးၼၼ်ႇတႃႉ ၸၢႆးၼၼ်ႇတႃႉ လုင်းမွင်ႇ ၵဵင်းမႂ်ႇ။ ယဝ်ႉၵေႃႈ မႃးထႅင်ႈ လုင်းၵျႃႇၶမ်း ၼႆၶႃႈၼေႃႈ၊ လုင်းပၢၼ်း ၼႆၶႃႈ၊ ၵဵင်းမႂ်ႇၶႃႈၼေႃႈ။ ၼၢင်းမျႃႉမူဝ်း လုင်းထုၼ်းၸိင်ႇ ဝၢင်းသိင်ႇၶမ်း ၵဵင်းမႂ်ႇ။ လုင်းၸၢႆးလိုၼ်း လုင်းၸၢႆးလိုၼ်း ၼႆၶႃႈၼေႃႈ၊ လုင်းၸၢႆးလႅင်းၶႃႈယူႇၼေႃႈ၊ လုင်းလႃႉ ၵဵင်းမႂ်ႇ။ ၼၢင်းၽွင် လုင်းဢိင်ႇတႃႇ ၵဵင်းမႂ်ႇ ၼႆၶႃႈၼေႃႈ။ ၼၢင်းၶမ်းၵူႇ လုင်းသေႃး ၵဵင်းမႂ်ႇ။ ၼၢင်းဢေးဢူင်းၶႃႈယူႇၼေႃႈ၊ ၼၢင်းဢေးဢူင်းၶႃႈ ပႃႇဢေးဢူင်း ဢမ်ႇႁူႉၶႃႈၼေႃႈ၊ တႄႉမႄႈဝႃႈ ဢေးဢူင်းၼႆၶႃႈ။ လုင်းသၢၼ်သႃႇ ၼႆၶႃႈၼေႃႈ၊ ၵဵင်းမႂ်ႇ။ ၼၢင်းၶမ်းလူႇ လုင်းပၢၼ်းသႃႇ ၵဵင်းမႂ်ႇ ၼႆၶႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းၶမ်းလီ လုင်းၸၢႆးၵေႃး ၵဵင်းမႂ်ႇ။ ၸၢႆးၶမ်းၵျေႃႇ လုင်းၸၢႆးၵျွၵ်ႉ ၼႆၶႃႈ။ ၸၢႆးၶမ်းၵျွၵ်ႉ ၼႆၶႃႈ ယွၼ်ႉၼၼ်ၼေႃႈ ၸၢႆးၵျေႃႇ ပဵၼ်ၵျွၵ်ႉၶႃႈၼႃႇ။ ၸၢႆးၶမ်းၵျွၵ်ႉ ၸိုဝ်ႈပေႃႈၵေႃႈဝႃႈ လုင်းၵျွၵ်ႉ ၼႆၶႃႈၼေႃႈ၊ ၸၢႆးၶမ်းၵျွၵ်ႉ ၶႃႈယူႇၼေႃႈ။ ၵဵင်းမႂ်ႇ မိူၼ်ၵၼ်ၶႃႈ၊ ၸိုဝ်ႈပေႃႈ ၸၢႆးၶမ်းၵျွၵ်ႉ ၸိုဝ်ႈပေႃႈလုင်းၵျွၵ်ႉ ၵဵင်းမႂ်ႇ။ ဢီးၼၢင်း ၸိုဝ်ႈပေႃႈလုင်းဝိလႃႇသ ၵဵင်းမႂ်ႇ။ ၵမ်းၼႆႉ မႃးထႅင်ႈ ၼၢင်းၼူၼ်း ၸိုဝ်ႈပေႃႈလုင်းတႃႇလိင်ႇ ၵဵင်းမႂ်ႇ။ ၸၢႆးႁၢၼ် ၸိုဝ်ႈပေႃႈ လုင်းၸေႃးတိၵ ၼႆၶႃႈၼေႃႈ၊ ယူႇတၢင်းဝၼ်းသုထဵတ်ႈ ၵဵင်းမႆႇၶႃႈ။ ၸၢႆးထုၼ်းၵျီႇ ၸိုဝ်ႈပေႃႈလုင်းပီႇဢွင်ႇ ၼႆၶႃႈၼေႃႈ ၵဵင်းမႆႇၶႃႈ။ ယဝ်ႉၵေႃႈ မႃးထႅင်ႈ ပႃၵူမ် ၸိုဝ်ႈပေႃႈလုင်းမူး ၶႃႈၼေႃႈ လုင်းမူး ၵဵင်းမႆႇ။ ၸၢႆးၵျေႃႇ ၸိုဝ်ႈပေႃႈလုင်းသေႃးပီႇတႃႉ လုင်းသေႃးပီႇထႃႉ ၼႆၶႃႈၼေႃႈ ၸိုဝ်ႈပေႃႈလုင်းသေႃးပီႇထႃႉ ၵဵင်းမႆႇ။ ၼၢင်းသႅင်တွမ် ၸိုဝ်ႈပေႃႈၸၢႆးလူႇ လုင်းၸၢႆးလူႇ ၵဵင်းမႆႇ။ ၸၢႆးၶမ်းပၢင် ၸိုဝ်ႈပေႃႈလုင်းသၢင်ၼု သီလီထွၼ်း ၼႆၶႃႈဝႃႈ ၼႆလႆႈယူႇတီႈလႂ်ဢမ်ႇႁူႉၶႃႈၼေႃႈ။ သီလီထွၼ်း တႅမ်ႈဝႆႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵဵင်းမႆႇ ၼႆၶႃႈ။ ၸၢႆးဢွင်ႇတဵင်း ၸိုဝ်ႈပေႃႈလုင်းၵျေႃႇ ၵဵင်းမႆႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ဢေးသူၺ်ႇ ၼႆၶႃႈၼေႃႈ။ ၸိုဝ်ႈပေႃႈဢၢႆႈၸၢမ်ႇ လုင်းဢၢႆႈၸၢမ်ႇ ၵဵင်းမႆႇ။ ၸၢႆးၶမ်းၶွင်ႇ ၸိုဝ်ႈပေႃႈၸၢႆးသၢင်ႇပီး ၵဵင်းမႆႇ။ ၸၢႆးလူင် ၸိုဝ်ႈပေႃႈလုင်းၸၢႆးဢၢႆႈတူး ၵဵင်းမႆႇ။ ၸၢႆးၺုၼ်ႉ ၸိုဝ်ႈပေႃႈလုင်းၸရေးၸႃႇလိင်ႇ သၼ်တိထမ်း ၵဵင်းမႆႇ။ ၸၢႆးသီ ၸိုဝ်ႈပေႃႈလုင်းဝိၸိင်ႇတႃႇ ၵဵင်းမႆႇ။ ၸၢႆးတီႇမႃႇ ၼႆၶႃႈ ၸိုဝ်ႈပေႃႈဢၢႆႈသုမၼ ၼႆၶႃႈ လုင်းသုမၼ ၶႃႈၼေႃႈ။ ၵူၺ်းတႅမ်ႈဝႆႉ ဢၢႆႈသုမၼ ၼႆၶႃႈၼေႃႈ ၵဵင်းမႆႇ။ သၢင်ၵေႃး လုင်းၸၢႆးၸၢမ်ႇ ၵဵင်းမႆႇ။ ၸၢႆးထုၼ်းမွင်ႇ လုင်းၸၢႆးၶမ်း ၵဵင်းမႆႇ။ ၼၢင်းတီႇတႃႇဢူး ၼႆၶႃႈၼေႃႈ လုင်းၵျေႃႇၸိင်ႇ ၵဵင်းမႆႇ။ ၼၢင်းသူၺ်ႇဢိင်ႇ လုင်းၶမ်းႁွင်ႇ ၵဵင်းမႆႇ။ ၼၢင်းၸေႃးလႃႉ လုင်းလႃႉသူၺ်ႇ ၼွင်ႁၢၼ် ၼႆၶႃႈၼေႃႈ ၼွင်ႁၢၼ် ၼွင်ႁၢၼ်ၶျဵင်း ဝႃႈၼႆၶႃႈၼေႃႈ။ ပေႃးၽၢႆႇထႆးၼႆႉ တေဝႃႈၵၼ်ၼေႃႈ ႁူႉၵၼ်ၼေႃႈ။ ၵွပ်ႈပိူဝ်ႈဝႃႈ ၽၢႆႇမၢၼ်ႈမၼ်းတႅမ်ႈပီၵၼ်ၼႃႇၼေႃႈ ယူႇၵဵင်းမႆႇၵၼ်ၼေႃႈ။ ပီႈၼွင်ႉၵၼ်ၵေႃႈ ဢၢၼ်ႇတူၺ်းၶိုၼ်းၵၼ်ၼေႃႈ ပေႃးဝႃႈ ပီလီၵၼ်ၼေႃႈ။ ယဝ်ႉၵေႃႈ ၼၢင်းႁွမ် လုင်းမူၼ်း ၼႆၶႃႈၼေႃႈ။ ၼၢင်းဢိင်ႇ ၵဵင်းမႆႇၶႃႈ ပႃႇပူင်း ၼႆၶႃႈၼေႃႈ။ ၼၢင်းႁွမ် လုင်းမူၼ်း ပႃႇပူင်း ၵဵင်းမႆႇ။ ၼၢင်းဢိင်ႇ လုင်းၸၢႆး ၵဵင်းမႆႇ။ ၼၢင်းဢေး မႃႉဢေးထုၼ်း လုင်းတေႃႇၼႃႉ ၵဵင်းမႆႇ ၶႃႈၼေႃႈ။ ၸၢႆးထုၼ်း လုင်းသၢင်ႇသႃႇ ၵဵင်းမႆႇ။ ၼၢင်းလူႇ လုင်းပၢၼ်း ၵဵင်းမႆႇ။ ၸၢႆးထုၼ်းၵျႃႇ လုင်းဢိၼ်ႇတိယႃႉ ၵဵင်းမႆႇ။ ၸၢႆးထုၼ်းဢွင်ႇ လုင်းၶမ်းဢၢႆႈ ၵဵင်းမႆႇ။ ၸၢႆးဝႃႇလိင်ႇ ၼႆၶႃႈ လုင်းၶမ်းထုၼ်း ၵဵင်းမႆႇ။ ၼၢင်းၶႅတ်ႉ လုင်းဢၢႆႈၵူၼ်း တၢင်းဝၼ်းသုထဵပ်ႈ ၼႆၶႃႈၼေႃႈ ၵဵင်းမႆႇ။ ၸၢႆးထွၼ်း ဢူးပၼ်ႇတႃႉ ၵဵင်းမႆႇ။ ၸၢႆးမွင်ႇ လုင်းမၼ်ႇတႃႉ လုင်းမၼ်ႇတႃႇ လွႆသၵဵတ်း ၼႆၶႃႈ ၵဵင်းမႆႇ။ ပႃႈမျႃႉသူၺ်ႇ လုင်းၸၢင်ႉတႃႉ ၵဵင်းမႆႇ။ ၸၢႆးၸူဝ်းၵျေႃႇဝိၼ်း လုင်းသေႃးလႃႉ လုင်းသေႃးယႃႉ ၼႆၶႃႈၼေႃႈ လုင်းသေႃးယႃႉ ၵဵင်းမႆႇ။ ၼၢင်းပူႇ လုင်းဢွင်ႇသႃႇ ပတူၵဵင်းမႆႇ ၼႆၶႃႈၼေႃႈ ပတူၵဵင်းမႆႇ။ ယဝ်ႉၵေႃႈ ၵဵင်းမႆႇ ၼၢင်းၵၼ်ႇ လုင်းဢွင်ႇလႃႉ တမ်ႇဝုၼ်း ၸၢင်ႉၽဵတ်ႉ ၸၢင်ႉမွႆႉ ၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပေႃးပီလီၶႃႈၼေႃႈ ယူႇၵဵင်းမႆႇမိူၼ်ၵၼ်ၶႃႈ။ ၼၢင်းလိတ်ႈ လုင်းႁိူင်း ၵဵင်းမႆႇ။ ဢီးလူ ဢၢႆႈဢေႃး ၼႆၶႃႈၼေႃႈ လုင်းဢၢႆႈဢေႃး ၵဵင်းမႆႇ။ ၸၢႆးမွင်ႇဢေး သၢင်ႇသီ ၵဵင်းမႆႇ။ သၼ်သၢႆး ၵဵင်းမႆႇ။ ၸၢႆးၸၢမ်ႇမိူင်း လုင်းၵေႃၶမ်း ၵဵင်းမႆႇ ၼႆၶႃႈ။ ပႃႇၵေႃ ၼႆၶႃႈၼႆႉ ပႃႇၵေႃ ပႃႇၵေႃ ႁွင်ႉဝႃႈ ၸိုဝ်ႈပေႃႈလုင်းၸၢင်း ၼႆၶႃႈ။ သၼ်ပႃႇတွင်း ၵဵင်းမႆႇ။ ၸၢႆးသၢၼ်းငူၺ်ႇ ၸိုဝ်ႈပေႃႈလုင်းၸၢႆးဢူး ၵဵင်းမႆႇၶႃႈ။ ၵမ်းၼႆႉ မႃးထႅင်ႈ ၼၢင်းသူၺ်ႇဢိင်ႇ ၼႆၶႃႈၼေႃႈ။ ၼၢင်းသူၺ်ႇဢိင်ႇ ၸိုဝ်ႈပေႃႈလုင်းတႃႇလိင်ႇ ႁႃယႃး ၼႆၶႃႈၼေႃႈ။ ယူႇႁႃယႃး ၵဵင်းမႆႇၶႃႈ။ ၼၢင်းသီး လုင်းပွၵ်ႉ သၼ်ပႃႇတွင်း ၵဵင်းမႆႇ ၼၢင်းလူင် လုင်းၵေႇလႃႇ လုင်းၵေႇလႃႇ ၼႆၶႃႈၼေႃႈ ၵဵင်းမႆႇၶႃႈ။ ၼၢင်းဢေးယူင်ႇ ၼႆၶႃႈၼေႃႈ ၼၢင်းဢေးယူင်ႇ ၸိုဝ်ႈပေႃႈလုင်းထုၼ်းၽီႇ ၵဵင်းမႆႇ ၸၢႆးဢွင်ႇသၢၼ်း ၸိုဝ်ႈပေႃႈသၢၼ်ၸၢႆး သၢၼ်ၸၢႆး ၼႆၶႃႈၼေႃႈ သၢၼ်ၸၢႆး ၵဵင်းမႆႇ ပုင်ႇယဵင်း ၼႆၶႃႈၼေႃႈ။ ၼၢင်းၼု ၸိုဝ်ႈပေႃႈလုင်းၵၼ်ႇၼ ၵဵင်းမႆႇၶႃႈ။ ၸၢႆးယူၺ်း ၸၢႆးယူၺ်း ၸိုဝ်ႈပေႃႈလုင်းႁိူင်း ၵဵင်းမႆႇ။ ၸၢႆးဢွင်ႇမွင်ႇ ၸၢႆးဢုင်းမွင်ႇ ၸိုဝ်ႈပေႃႈလုင်းၸၢႆးလူင် ၵဵင်းမႆႇ။ ၸၢႆးၼၼ်ႇတေႃး ၸိုဝ်ႈပေႃႈလုင်းၸၢင်းဝီႉ မႄႈလိမ်း ၵဵင်းမႆႇ။ ၸၢႆးသုၽေႃးၵ ၸိုဝ်ႈပေႃႈလုင်းၼၼ်ႇတႃႇ ၵဵင်းမႆႇ။ ၸၢႆးသူၺ်ႇလႃႉ ၸိုဝ်ႈပေႃႈသၢင်ႇလိုၼ်း သၢင်ႇလႅင်း ၼႆၼေႃႈ သၢင်ႇလႅင်း ၵေႃႇၵၢင် ၼႆၶႃႈၼေႃႈ ၵဵင်းမႆႇ။ လုင်းမူးလိင်ႇ ၶႃႈၼေႃႈ မူးလိင်ႇ ၼႆၶႃႈ ၸၢႆးမူးလိင်ႇ ၸိုဝ်ႈပေႃႈလုင်းထုၼ်းၸိင်ႇ ၵဵင်းမႆႇ။ ၸၢႆးဢွင်ႇၵျေႃႇ ၸိုဝ်ႈပေႃႈလုင်းတၢၼ်းယုၼ်ႉ ၵဵင်းမႆႇ။ ၸၢႆးလႃႉၶွင်ႇ ၼႆၶႃႈၼေႃႈ ၸိုဝ်ႈပေႃႈလုင်းဢွင်ႇ ၵဵင်းမႆႇ။ ၸၢႆးၶမ်းၶျူင်ႇ လုင်းၸၢင်းဢွင်ႇ ဢၢႆႈၵျေႃႇလႃႉ လုင်းသၢၼ်းၵႃႇဝီႉ ၵဵင်းမႆႇ ၼႆၶႃႈၼေႃႈ။ ဢေႃးတိင်ႇၺႃႉ ၸိုဝ်ႈပေႃႈလုင်းဢေႃး ၵဵင်းမႆႇ။ ၸၢႆးလိၼ်း ၸၢႆးလိုၼ်း ၶႃႈၼေႃႈ ၸိုဝ်ႈပေႃႈလုင်းသူႉ ၵဵင်းမႆႇ။ ဢီးၶမ်းယွင်ႇ ၸိုဝ်ႈပေႃႈလုင်းၶမ်းၸူႉ ၵဵင်းမႆႇ။ ၸၢႆးလူႇ ႁွင်ႉၸၢႆးၶမ်းလူႇ ၸိုဝ်ႈပေႃႈလုင်းပၢၼ်း ၼႆၶႃႈၼေႃႈ ၸိုဝ်ႈပေႃႈလုင်းပၢၼ်း ၼႆၶႃႈ။ ၸၢႆးဢွင်ႇလိူင်း ၸိုဝ်ႈပေႃႈလုင်းသေႃး ၵဵင်းမႆႇ။ ၼၢင်းၸိၼ်ႇ ၸိုဝ်ႈပေႃႈလုင်းပူႇၵႃႇလူႇ ၸၢင်ႉၽိတ်ႉ ၼႆၶႃႈဝႃႈၼႆ ဢဝ်တႅမ်ႈပီၵၼ်ၼႃႇၼေႃႈ မၼ်းသဵင်မၢၼ်ႈ မၼ်းပီၵၼ်ၼႃႇၼေႃႈ ယူႇၵဵင်းမႆႇၶႃႈၼႃႇၼေႃႈ။ ယဝ်ႉၵေႃႈ မႃးထႅင်ႈ ၸၢႆးၼၼ်ႇတေႃး လုင်းပၢၼ်း ယူႇၵဵင်းမႆႇၶႃႈ။ သၢင်ႇသူႉ လုင်းၵေႃး ႁၢင်လူင် ၼႆၼေႃႈ ၵဵင်းမႆႇ။ ၼၢင်းထူၺ်းၶမ်း ၸိုဝ်ႈပေႃႈလုင်းပၢၼ်း ၽၢတ်ႇသိင် ၼႆၶႃႈၼေႃႈ ယူႇၽၢတ်ႇသိင်ၶႃႈ တႃႇဝၼ်းၽၢတ်ႇသိင် ၼႆၶႃႈၼေႃႈ ၵဵင်းမႆႇ။ မွင်ႇဢွင်ႇဝိၼ်း ၸိုဝ်ႈပေႃႈဢႃႇယီႇ ၼႆၶႃႈၼေႃႈ ယူႇၵဵင်းမႆႇၶႃႈ။ ၸၢႆးၵေႃးလိင်ႇ ၸိုဝ်ႈပေႃႈလုင်းၶမ်း သၼ်သၢႆး ၵဵင်းမႆႇ ၼႆၶႃႈ။ ၸၢႆးသႅင် ၸိုဝ်ႈပေႃႈလုင်းၶမ်းဢၢႆႈ ယူႇၵဵင်းမႆႇမိူၼ်ၵၼ်ၶႃႈၼေႃႈ။ ၵမ်းၼႆႉမႃးထႅင်ႈ ၸၢႆးဢၢႆႈၵျေႃႇ ၸိုဝ်ႈပေႃႈသၢင်ႇၸေႃး လမ်းပုၼ်း။ ၸၢႆးၸၢမ်ႇမျၢတ်ႈ လုင်းသူႉ လုင်းသွႆႇသူႉ ၶႃႈၼေႃႈ လုင်းသွႆႇသူႉ ၵဵင်းမႆႇ။ ၸၢႆးၸူဝ်းမွင်ႇ ၸၢႆးဢၢႆႈယွင်း ၼႆၶႃႈ ၸိုဝ်ႈပေႃႈဢီးၸၢမ်ႇ ၵဵင်းမႆႇ။ ၸၢႆးၵူမ်း လုင်းပၼ်ႇ ၵဵင်းမႆႇ။ ၸၢႆးလုင်းပၢင်ႇ ၶႃႈၼေႃႈ လုင်းပၢင်ႇ ၵဵင်းမႆႇ။ ၸၢႆးသူၺ်ႇလႃႉ ၸိုဝ်ႈပေႃႈဢၢႆႈသူႉ မႄႈလိမ်း ၼႆၶႃႈ။ ၸၢႆးငိၼ်း ၸၢႆးငိၼ်း ၸိုဝ်ႈပေႃႈၸၢႆးသေႃး ၵဵင်းမႆႇ။ ၸၢႆးဢွင်ႇမိူင်း ၸၢႆးဢွင်ႇမိူင်း ၸိုဝ်ႈပေႃႈလုင်းၶုၼ်ၶျူဝ်ႇ ႁၢင်လူင် ၼႆၶႃႈၼေႃႈ။ ၸၢႆးလိုၼ်း သၢင်ႇမွင်ႇ ၵဵင်းမႆႇ။ ၼၢင်းဢေးၸိင်ႇ ၸိုဝ်ႈပေႃႈသၢင်ႇမွၼ်း ၵဵင်းမႆႇ။ မွင်ႇဢွင်ႇမိၼ်း ဢူးၵျေႃႇထေး ၵဵင်းမႆႇ။ ၼၢင်းသူႉ လုင်းသၢင်ႇပၢၼ်း သၼ်သၢႆး ၵဵင်းမႆႇ။ ၼၢင်းထူၺ်း လုင်းၵႃႇဝီႉ မႄႈလိမ်း ၼႆၶႃႈၼေႃႈ ၵဵင်းမႆႇ။ လုင်းၸႃႇလိင်ႇ လုင်းဢုတ်ႉတမ ၼႆၶႃႈ ၸိုဝ်ႈပေႃႈလုင်းဢုတ်ႉတမ သၼ်သၢႆး ၵဵင်းမႆႇ။ ၼၢင်းၸိင်ႇပူႉ လုင်းၵျေႃႇယွင်း ၵဵင်းမႆႇ ၼႆၶႃႈၼေႃႈ ၵဵင်းမႆႇ ၼႆၶႃႈ။ ယဝ်ႉၵေႃႈမႃးထႅင်ႈ ၼၢင်းသူႉ ၼႆၶႃႈၼေႃႈ ၼၢင်းသူႉ ဢူးသၢင်ႇပၢၼ်း သၼ်သၢႆး ၵဵင်းမႆႇ။ ၼၢင်းထူၺ်း လုင်းၵႃႇဝီႉ မႄႈလိမ်း ၼႆၶႃႈၼေႃႈ လုင်းၸႃႇလိင်ႇ ၸိုဝ်ႈပေႃႈလုင်းဢုတ်ႉတမ သၼ်သၢႆး ၵဵင်းမႆႇ။ ယဝ်ႉၵေႃႈမႃးထႅင်ႈ ၸၢႆးဝီႉ ၼႆၶႃႈ လုင်းၽေႃးၵႃႉ ႁၢင်လူင် ၼႆၶႃႈၼေႃႈ။ ၸၢႆးသႅင်မိူင်း လုင်းၵေႃး ၼႆၶႃႈၼေႃႈ ၵဵင်းမႆႇၶႃႈ။ ၸၢႆးဢၢႆႈၼွင်ႉ ၸၢႆးဢၢႆႈၼေႃႇ ၼႆၶႃႈၼေႃႈ ၸိုဝ်ႈပေႃႈလုင်းၼၼ်ႇတိယႃႉ ႁွင်ႉလုင်းထုၼ်းၸိင်ႇ ၼႆၶႃႈ။ ဢၼ်ၼႆႉၵေႃႈ ယူႇတမ်းပူၼ်းသုထဵပ်ႈမိူၼ်ၵၼ်ၶႃႈၼေႃႈ ၵဵင်းမႂ်ႇၶႃႈ။ ၼၢင်းဢေးၼေႃႇ လုင်းပႃႈဝိၼ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၼၢင်းပီး လုင်းၼု ၵဵင်းမႂ်ႇ ၸၢႆးမွင်ဢွင်ႇ လုင်းသၢင်ဢွင်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းၵူး ၼႆၶႃႈၼေႃႈ ၼၢင်းၵူး သၢင်ငိုၼ်း ၵဵင်းမႂ်ႇ ၼႆၶႃႈ။ ၼၢင်းဢေးၶမ်းယွင်ႇ ဢူးမွင်ဝိၼ်းတႃႇ ၼႆၶႃႈ ယူႇၵဵင်းမႂ်ႇၶႃႈ။ ၼၢင်းသူၺ်ႇ လုင်းယီႇ ၵဵင်းမႂ်ႇ ၸၢႆးဢွင်ႇဝိၼ်း လုင်းထုၼ်းလႃႉ ၼႆၶႃႈၼေႃႈ ၵဵင်းမႂ်ႇ။ ၸၢႆးၵျေႃႇ ၸိုဝ်ႈပေႃႈၸၢႆးၵူမ်း ၵဵင်းမႂ်ႇ။ ၼၢင်းလူင် လုင်းၸိင်ႇတႃႇ ၵဵင်းမႂ်ႇ။ ၼၢင်းဢွၼ် လုင်းထွၼ်း ၸၢႆးၵျေႃႇ လုင်းၶမ်း ၼႆၶႃႈၼေႃႈ။ ၼၢင်းၶမ်းၶိၼ်ႇ ဢၼ်ၼႆႉၵေႃႈ သၼ်သၢႆးၶႃႈၼေႃႈ သၼ်သၢႆး ယူႇၵဵင်းမႂ်ႇၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်လၢႆးၸိုဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးဝႃႈပီႈၼွင်ႉၶႃႈ ဢမ်ႇပေႃးယုမ်ႇၸႂ်လီၼႆၵေႃႈ ဝႃႈမၼ်းပႃး ဢမ်ႇပႃးႁဝ်း ၸိုဝ်ႈႁဝ်းဢၼ်ၼႆႉၵေႃႈ ၵႂႃႇတူၺ်းတီႈၼႂ်းၽဵတ်ႉၶႃႈၼႆၶႃႈၼေႃႈ။ ၶႃႈဢဝ်လူင်းဝႆႉယူႇၼႆၶႃႈ။ ပီႈၼွင်ႉၶႃႈ ၶိုၼ်းၶဝ်ႈၵႂႃႇဢၢၼ်ႇတူၺ်း တီႈၼႂ်းၽဵတ်ႉၶႃႈလူင်းဝႆႉယူႇၼႆၶႃႈၼေႃႈ။ ဢၼ်ၼႆႉတေမီးလၢႆးၸိုဝ်ႈပီႈၼွင်ႉၶႃႈယူႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇဢၢၼ်ႇတူၺ်းတီႈၼၼ်ႈၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၶဝ်ႈမႃးမႂ်ႇမႂ်ႇ သမ်ႉတေဢမ်ႇပွင်ႇၸႂ် မၼ်းမႃးဢၢၼ်ႇၼႄယၢင်ႇၼၼ်ႉ သမ်ႉတေဝႃႈၼႆၶႃႈၼေႃႈ။ ၶႃႈမႃးဢၢၼ်ႇၼႄလၢႆးၸိုဝ်ႈၼႆၶႃႈၼေႃႈ။ လၢႆးၸိုဝ်ႈဢၼ်တီႈပီႈၼွင်ႉၶႃႈ လူင်းလၢႆးၸိုဝ်ႈဝႆႉယဝ်ႉၵေႃႈ ၵမ်းၵေႃႈ ၵႂႃႇတၢင်ႇယွၼ်းဝႆႉတီႈ သถานทูต ဢၼ်ၼၼ်ႉၵေႃႈ ႁွင်ႉဝႃႈ ၽွင်းတၢင်ၼၼ်ႉၶႃႈၼေႃႈ။ ဢၼ်ၼႆႉ ၵႂႃႇတၢင်ႇဝႆႉတီႈ သถานทูตၽွင်းတၢင် တီႈဝဵင်းၵဵင်းမႂ်ႇၼၼ်ႉၶႃႈၼေႃႈ။ သถานทูตမၢၼ်ႈၶႃႈၼေႃႈ။ ၵေႃႈတင်းမူတ်းၵေႃႈ တေမီးယူႇ 805 ၵေႃႉၼႆၶႃႈၼေႃႈ။ ဢၼ်တီႈတေမီးသုၼ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈၵေႃႈ တူၺ်းလၢႆးၸိုဝ်ႈၶႃႈဝႆႉယဝ်ႉၵေႃႈ ပေႃးဝႃႈမၼ်းမီးမၼ်းပႃးယူႇၼႆၵေႃႈ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းၵႂႃႇတူၺ်းလွႆးလွႆးၼႆၶႃႈၼေႃႈ။ ၶႃႈၵေႃႈတေမႃးလၢႆႉသူတ်းပၼ်ယူႇၼႆၶႃႈ။ တေမႃးလၢႆႉသူတ်းယဝ်ႉၵေႃႈ လၢတ်ႈၼႄဝႃႈ ႁဝ်းၶႃႈတေလႆႈလိူၵ်ႈၸိူင်ႉႁိုဝ် ယဝ်ႉၵေႃႈ လၢႆးလိူၵ်ႈတင်ႈတေလႆႈလိူၵ်ႈၸိူင်ႉႁိုဝ် ၸႃႉၸိူဝ်းၼၼ်ႉၶႃႈၼေႃႈ။ ပီႈၼွင်ႉၶႃႈ ၵမ်ႈၽွင်ႈၵေႃႈ တေပႆႇပွင်ႇၸႂ်ၼၼ်ႉၶႃႈၼေႃႈ ဝႃႈ လၢႆးလိူၵ်ႈတင်ႈတေလႆႈလိူၵ်ႈၸိူင်ႉႁိုဝ် ၸႃႉၸိူဝ်းၼၼ်ႉၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းလၢႆးသူတ်းၶႃႈၼႆၶႃႈၼေႃႈ။ တွၼ်ႈတႃႇၶမ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ပေႃးဝႃႈ ပိူၼ်ႈယင်းဝႃႈ ဢမ်ႇပႆႇလႆႈတူၺ်းၼႆၵေႃႈ မႃးတူၺ်းယွၼ်ႉလင်ၵေႃႈလႆႈယူႇၼႆၶႃႈၼေႃႈ။ ၶႃႈတေပၼ်ထိုၵ်းယဝ်ႉၵေႃႈ တေဢဝ်လူင်းဝႆႉၼႂ်းၶျွင်ႈယူႇထုပ်ႉၶႃႈသေလႄႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈယူႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈ။ ပေႃးဝႃႈမီးၶၢဝ်ႇငၢဝ်း လွင်ႈပႃႇတီႇၵၢၼ်မိူင်းႁဝ်းၶႃႈ တူင်ႉၼိုင်ၸိူင်ႉႁိုဝ် ၵဵဝ်ႇၵပ်းၶၢဝ်ႇငၢဝ်းပၢင်လိူၵ်ႈတင်ႈ ၸႃႉၵႃႇၸိူဝ်းၼၼ်ႉၼႆၶႃႈၼေႃႈ ၸင်ႇၵွႆႈမႃးလၢတ်ႈၼႄပီႈၼွင်ႉၶႃႈထႅင်ႈ ၸင်ႇၵွႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ တီႈၶဝ်ႈမႃးပၼ်ႁႅင်းတူၺ်း လၢႆးသူတ်းၶႃႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။